ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃးဢုၼ်ႇတီႈ ဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယၢင်ႇၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ။ ပေႃးယၢင်ႇၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ၶွင်မိူဝ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်ၼႆ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉ ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတၼႆ။ ဢွၼ်တၢင်း ႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတ ၸိူဝ်းၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉၼႆႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်းၵိူတ်ႇမႅပ်ႈတၢႆၼႆႉ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈၼႆႉ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၵႂႃႇၼႆႉ ပူၼ်ႉၶိင်ႇပူၼ်ႉၶၢဝ်း ပူၼ်ႉဝၼ်းပူၼ်ႉဝူင်ႈ ပူၼ်ႉလိူၼ်ပူၼ်ႉပီ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ၵိူင်းမႃးၵၼ်ယူႇၵူႈမိူဝ်ႈၵူႈဝၼ်း ၵူႈၶိင်ႇၵူႈၶၢဝ်းယၢမ်း ဢၼ်ဝႃႈ ႁိုင်မႃးယဝ်ႉ ဢသၢၵ်ႈလဵၵ်ႉ ဢမ်ႇၸႂ်ႈ ထဝ်ႈမႃးၵၼ်ၵူႈၵေႃႉ။ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်ၼၼ်ႉၵေႃႈ ၼမ်မႃးယူႇၵူႈဝၼ်း။ ၵမ်းလိုၼ်းသုတ်းမႃးၼႆႉၵေႃႈ တိုၼ်းတေဢမ်ႇပူၼ်ႉလႆႈလွင်ႈတၢင်းတၢႆ။ ပေႃးဝႃႈယင်းတေမီးလွင်ႈတၢင်းၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇယူႇၸိူင်ႉၼႆတိၵ်းတိၵ်းၼႆၼႆႉ လွင်ႈတၢင်းတုၵ်ႉၶဢၼ်ဝႃႈၼၼ်ႉ တေဢမ်ႇပူၼ်ႉလႆႈဝႃႈ။ ၵွပ်ႈဝႃႈၼႆ ဢၵျွင်းဝၼ်းလင်ၼၼ်ႉ ႁဝ်းၶႂ်ႈပဵၼ်သင်မႃးၵေႃႈယဝ်ႉယႃႇ ဢမ်ႇလူဝ်ႇထၢင်ႇ ဢမ်ႇလူဝ်ႇၵႂႃႇဝူၼ်ႉၺႃးမႅၼ်ႈမၼ်းယဝ်ႉ။ ႁဝ်းလႆႈႁဵတ်းလွင်ႈတၢင်းၵိူတ်ႇယဝ်ႉတၢႆတႄႉၼင်ႇၵဝ်ႇ။ တၢင်းၼႃႈၼၼ်ႉလူးၼႆ ၵေႃႈလိူဝ်သေတၢႆယဝ်ႉ သမ်ႉတေၵိူတ်ႇၶိုၼ်းၼႆၼင်ႇၵဝ်ႇ။ ၶႃႈၽြႃးပဵၼ်ၸဝ်ႈဝႃႈ ပေႃးဝႃႈၵိူတ်ႇယဝ်ႉတၢႆယူႇတိၵ်းတိၵ်းၼႆၼႆႉ ၼႆႉႁွင်ႉဝႃႈ တုၵ်ႉၶသဵတ်ႈၸႃႇ။ တၢင်းၼႃႈၼၼ်ႉၼႆၵေႃႈ ပေႃးတၢႆယဝ်ႉ တေလႆႈၵိူတ်ႇထႅင်ႈၼႆၵေႃႈ ပဵၼ်တုၵ်ႉၶသဵတ်ႈၸႃႇ။ ယူႇလၢႆပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်း လႆႈသပ်ႉပၺ်ႇၺုတၺၢၼ်ႇမႃးယဝ်ႉၼႆ မိူဝ်ႈလိူၼ် 6 မူၼ်းၼၼ်ႉၼႆ ဢိုၼ်ယူႇၼႂ်းၶေႃး ဢိုၼ်ယူႇၼႂ်းၸႂ်ႁင်းၵူၺ်း။ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ။ ဢဝိၸ်ႉၸႃႇ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉ။ ပတ်ႉၸယႃႇၼႆႉ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ။ သင်ႇၶႃႇရ လႅၵ်ႈလၢႆႈ ၽဝၼိုင်ႈယဝ်ႉ ၽဝၼိုင်ႈ ဢမ်ႇမီးမိူဝ်ႈယဝ်ႉမိူဝ်ႈသုတ်း။ တင်ႈတႄႇႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ဢၼ်လႆႈတၢႆတၢႆၵိူတ်ႇၵိူတ်ႇၼၼ်ႉ ၵွင်လုၵ်ႇၼႆႉ တဵမ်ၸွတ်ႇၸေး ၵႂႃႇၵူႈတီႈၵူႈတၢင်း ဢမ်ႇၵႃးၼႆႉ သမ်ႉသုင်လိူဝ်သေ လွႆသဝ်မိူင်းၵွၼ်ႇၼႆႉ ဢၼ်ႁဝ်းလႆႈတၢႆတၢႆၵိူတ်ႇၵိူတ်ႇမႃးၼၼ်ႉ ၵွပ်ႈပိူဝ်ႈတၢင်းၽိတ်းမၼ်းၼၼ်ႉ ၵွပ်ႈပိူဝ်ႈတၢင်းထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉၼႆႉ ဢၼ်ထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉၼႆႉ ပဵၼ်သင်ၼႆ ပဵၼ်မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ။ လွင်ႈတၢင်းႁၼ်ၽိတ်းလႄႈဝူၼ်ႉၽိတ်းၼႆႉ ဢၼ်ၼႆႉ တီႈဢဝ်ႁဝ်းပၼ်ႇတူင်ႇ ဢဝ်သတ်ႉတဝႃႇတင်းမူတ်းတင်းသဵင်ႈ ပၼ်ႇပၼ်ႇၶိုၼ်ႈၶိုၼ်ႈလူင်းလူင်းၼႆႉ ၽြႃးပဵၼ်ၸဝ်ႈလႆႈႁွင်ႉဝႃႈ သတ်ႉတဝႃႇတင်းမူတ်းတင်းသဵင်ႈ။ သတ်ႉတဝႃႇဝႃႈၼႆႉ မၼ်းမီးၸဵတ်း မီးယူႇသွင်ပိူင်ၼင်ႇၵဝ်ႇ သတ်ႉတဝႃႇၼၼ်ႉ။ ပေႃးတေဢဝ်ၼႂ်းပုင်ႇမၼ်းဝႃႈၼႆၵေႃႈ တုၵ်ႉၵတိပုင်ႇသီႇဝႃႈ။ တုၵ်ႉၵတိပုင်ႇသီႇၼၼ်ႉ ဢဝ်တင်ႈတႄႇ သတ်းတိရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇ ၼႃးရၢႆး ဢၼ်ၼႆႉႁွင်ႉဝႃႈပဵၼ်သတ်ႉတဝႃႇဝႃႈ။ ယဝ်ႉ သုၵတိပုင်ႇသွင်ဝႃႈ။ ပုင်ႇဢၼ်သုၶၼၼ်ႉ မိူင်းၶူင်းၵၢင်လႄႈ မိူင်းၽီႁူၵ်းၶူင်းဝႃႈ။ ဢၼ်ၼႆႉႁွင်ႉဝႃႈ သုၵတိပုင်ႇသွင်။ ဢတုၵ်ႉၶမသုၶပုင်ႇၼိုင်ႈဝႃႈ ရူႇပ ဢရူႇပၼၼ်ႉၼႃႇ။ ပွင်ႇဝႃႈ တုၵ်ႉၵတိမီးသီႇ သုၵတိမီးသွင် ဢတုၵ်ႉၶမသုၶမီးၼိုင်ႈၼႆႉ ပဵၼ်ၸဵတ်းတီႈဝႃႈ။ ၼႂ်းၸဵတ်းတီႈၼႆႉ ႁွင်ႉဝႃႈပဵၼ်သတ်ႉတဝႃႇဝႃႈ။ ၼႆႉ ပေႃးတေဢဝ်ဝႃႈတႄႉတႄႉ ဢၼ်ႁဝ်းမၵ်းမၼ်ႈဝႃႈ ပဵၼ်ၵူၼ်း ပဵၼ်ၽီ ပဵၼ်သၢင်ၸိူဝ်းၼႆႉ မၼ်းပဵၼ်ၵႂၢမ်းလၢတ်ႈတႄႉဝႃႈ။ ပေႃးၵႂၢမ်းပရမတ်ႉတႄႉတႄႉၼႆႉ မၼ်းတိုၵ်ႉပဵၼ်သတ်ႉတဝႃႇ တီႈဢၼ်ၵိူတ်ႇၸဵတ်းတီႈၼႆႉၼႆဝႃႈ။ ႁဵတ်းႁႂ်ႈဝေႇၼေႇယသတ်ႉတဝႃႇ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉလႄႈ ပၼ်ႇပၼ်ႇၶိုၼ်ႈၶိုၼ်ႈလူင်းလူင်းၼႆႉ ဢၼ်ၶိုၼ်ႈၼႆႉ ႁူႉဝႃႈမၼ်းၶယၢပ်ႇဝႃႈ တူၺ်းၸႂ်ႁဝ်းၵေႃႈႁူႉဝႃႈ ဢမ်ႇလူဝ်ႇၵႂႃႇတူၺ်းတီႈၵႆဢႃႈ။ ပေႃးမၼ်းၼင်ႈ ပေႃးမၼ်းၵူၼ်ႉ မၼ်းၶိုၼ်ႈမႃး မၼ်းပူတ်ႇ မၼ်းမိူၺ်ႈမႃး ယိၼ်းသဵင်တႂ်ႈသဵင်ၼိူဝ်မႃး ၸႂ်ၼႆႉပဵၼ်တေႃးသ ၸ ၸႂ်ငုတ်းငိတ်း ယူႇယၢပ်ႇ ၶိုၼ်ႈၶၢၼ်ႉ ၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ ၸိူဝ်းၼႆႉ လွင်ႈတၢင်းၸႂ်ဢမ်ႇလီၼၼ်ႉ လွင်ႈတၢင်းတေႃးသ လိူတ်ႇမႆႈၼၼ်ႉ မိူင်းဢၼ်တီႈယူႇၼၼ်ႉ ပဵၼ်သင်ၼႆ ပဵၼ်မိူင်းၼရၢႆးဝႃႈ။ လွင်ႈၸႂ်မေႃးႁ ဢမ်ႇႁူႉ လီႁႃႉ ၸႃႉႁႃႉ ဢမ်ႇႁူႉၼႆ ႁဝ်းဝႃႈမေႃးႁ။ သမ်ႉပဵၼ်မိူင်းသင်ၼႆ ပဵၼ်သတ်းတိရိတ်ႉသၢၼ်ႇဝႃႈ။ လွင်ႈၸႂ်လေႃးၽ ၶႂ်ႈလႆႈၶႂ်ႈမီး မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈ ဝူၼ်ႉထတ်းသၢင် ၶႂ်ႈလႆႈၶႂ်ႈပဵၼ် ၶႂ်ႈမီးယူႇတိၵ်းတိၵ်း။ ဢၼ်ၼၼ်ႉပဵၼ်မိူင်းသင်ၼႆ ပဵၼ်မိူင်းပဵၵ်ႉတႃႇဝႃႈ။ ၵမ်းၼႆႉ တိုၼ်းၵေႃႈ ၸႂ်လမ်ၵေႃႈ ႁင်းၸႂ်လမ်၊ လွင်ႈမႃႇၼၵေႃႈ မီးဝႆႉၼႆႉ မႃႇၼၽႅၼ်သုင်ၼၼ်ႉၼႃႇ။ ပေႃးဝႃႈပဵၼ်လွင်ႈၸိူင်ႉၼၼ်ၼႆ တီႈယူႇမၼ်းပဵၼ်တီႈလႂ်လႃႇၼႆ ပဵၼ်ဢသုရၵၢႆဝႃႈ ပိၼ်ႈထူၼ်ဝႃႈ။ ဢသုရၵၢႆၼၼ်ႉ ၵမ်ႈၼမ်ၼႆႉ ပေႃးႁဝ်းမႃးတူၺ်းၸႂ်ႁဝ်း ပေႃးႁဝ်းမႃးၼင်ႈတြႃးၼႆႉ ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈမႃးၼႆႉ ႁဝ်းႁၼ်လီလီ ႁဝ်းတေဝၢင်းလႆႈ ပွႆႇလႆႈ မွၵ်ႈၵႃႈႁိုဝ်။ ဢၼ်ၼႆႉႁွင်ႉဝႃႈ ဢၼ်လူင်းသမ်ႉငၢႆႈဝႃႈ ဢၼ်ၶိုၼ်ႈၼႆႉ မၼ်းယၢပ်ႇယဵၼ်းၼႃႇဝႃႈ လွင်ႈဢၼ်တႃႇတေၶိုၼ်ႈၶိုၼ်းၼၼ်ႉ ယႃႇပေဝႃႈပဵၼ်ၶိုၼ်ႈမိူင်းၽီတိူဝ်ႉ တေႃႈၼင်ႇတီႈပဵၼ်ၵူၼ်းၼႆႉ ယင်းယၢပ်ႇဝႃႈယၢပ်ႇဢႃႈ။ ႁဝ်းမႃးထတ်းသၢင်တူၺ်း ၼႂ်းလူၵ်ႈလေႃးၵ ၽွင်းယၢမ်းလဵဝ်ၼႆႉ ၵူႈပွၵ်ႈၼႆႉ ပိူၼ်ႈပွႆႇမီးယူႇတိၵ်းတိၵ်းၼႃႇ။ မိူၼ်မိူင်းႁဝ်းၼႆႉ မိူဝ်ႈၵူႈပွၵ်ႈ ၵူၼ်းထဝ်ႈၵူႈပွၵ်ႈၼႆႉ မီး 10 ပၢႆ 13 14 မၢင်ၵေႃႉ မီးပဵၼ် 14 15 16 ၵေႃႉၵွၼ်ႇၼႃႇ။ ဢဝ်မၼ်းသုတ်းဝႃႈၼၼ်ၼႃႇ မိူဝ်ႈၵူႈပွၵ်ႈပွၵ်ႈ။ မိူဝ်ႈလဵဝ်ၼႆႉ ပေႃးဢမ်ႇပေႉတူဝ်တိူဝ်ႉ ပေႃးဢမ်ႇယႂ်ႇတိူဝ်ႉၼႆႉ ဢမ်ႇပႆႇပၼ်မီးတိူဝ်ႉ လုၵ်ႈဢွၼ်ႇၼၼ်ႉ။ ၸွင်ႇဝႃႈ ဢၼ်သဵၼ်ႈတၢင်းတႃႇတေႁပ်ႉတပ်ႉ ဢၼ်တႃႇႁဝ်းတေၵိူတ်ႇၼႆႉ ဢမ်ႇငၢႆႈငၢႆႈ။ သင်ဝႃႈမီးယဝ်ႉ ဢမ်ႇပႆႇၽွမ်ႉတိူဝ်ႉၼႆၸိုင် သမ်ႉဢဝ်ဢွၵ်ႇ။ ၼႆႉ တႃႇတေၵိူတ်ႇပဵၼ်ၵူၼ်းၼႆႉ ဝူၼ်ႉတူၺ်းလီလီဢႃႈ မၼ်းဢမ်ႇငၢႆႈငၢႆႈ။ သင်ဝႃႈမၼ်းမႃးၸပ်းယူႇၼႆ ပေႃႈမႄႈသမ်ႉဢမ်ႇၽွမ်ႉတႃႇတေၶႂ်ႈမီးတိူဝ်ႉ ဢဝ်ဢွၵ်ႇပႅတ်ႈလႄႈ။ ႁဝ်းဝႃႈ မိူၼ်မိူင်းၶႄႇၼႃႇ ၵူႈပွၵ်ႈၼႆႉ ပေႃးဝၢၼ်ႈၼွင်ၼႆႉ ၶဝ်မီးသွင်ၵေႃႉဝႃႈ၊ ၼႂ်းဝဵင်းၶဝ်မီးၼိုင်ႈၵေႃႉဝႃႈ။ ၵူၺ်းၵႃႈ ပေႃးႁိုင်ပဵၼ်ႁိုင်မႃးၼႆၼႆႉ ၵူၼ်းဝၢၼ်ႈၼွင်ၼႆႉ သမ်ႉဢမ်ႇႁဵၼ်းလိၵ်ႈ ဢမ်ႇႁဵၼ်းပိင်ႇၺႃႇ တၢင်းႁူႉသင်လႄႈ ၶဝ်ၸင်ႇတေၶိုၼ်းပဵၼ်ဢုပတေမႂ်ႇ ပဵၼ်ၵူတ်ႇမၢႆမႂ်ႇ။ ဢၼ်ယူႇၼႂ်းဝဵင်း ဢၼ်မီးငိုၼ်းမီးၶမ်းၼႆႉ ႁႂ်ႈမီးယူႇသွင်ၵေႃႉဝႃႈ။ ပေႃးဝႃႈ ၵူၼ်းဝၢၼ်ႈၼွင်ၼႆႉ ႁႂ်ႈမီးၵေႃႉၼိုင်ႈၵေႃႈလႆႈဢႃႈ။ လိူဝ်သေဝႃႈ ပူၼ်ႉသွင်ၵေႃႉၵႂႃႇၼႆႉ တေလႆႈသႂ်ႇၶွၼ်ႇ ဢၼ်မီးလုၵ်ႈၼၼ်ႉ။ ၶဝ်ထိင်းတၢၼ်ႇၼၼ်ႉၼႃႇ၊ ထိင်းတၢၼ်ႇၼၼ်ႉၵေႃႈ ၵူၼ်းၼႂ်းမိူင်းၶႄႇၼႆႉ မီးပဵၼ်ၸိူဝ်ႉၼႆ ၼႂ်းလူၵ်ႈၵမ်ႇၽႃႇႁဝ်းၼႆႉ ပေႃးဢဝ်သၢႆမၢႆၵူၼ်းဝၢၼ်ႈၼႆႉ မီးယူႇ 7000 လၢၼ်ႉပၢႆၼႆႉ ၵူၼ်း ၼႂ်းမိူင်းၶႄႇၼႆႉ ၼႂ်းၸဵတ်းပုၼ်ႈၼႆႉ ၼိုင်ႈပုၼ်ႈၼႃႇ မီးပဵၼ်ႁဵင်လၢၼ်ႉပၢႆဝႃႈ ၵူၼ်းၼႆႉ။ လွင်ႈတၢင်းၸိူင်ႉၼႆဢႃႈ။ ယွၼ်ႉပိူဝ်ႈၼၼ်လႄႈ ၼႂ်း 7000 လၢၼ်ႉပုၼ်ႈၼႆႉၼႆႉ ၶဝ်ထိင်းပေႃးတၢၼ်ႇၼၼ်ႉတၢၼ်ႇလိူဝ်ၼႃႇ။ ပေႃးဝႃႈပွႆႇမီးၵႃႈဝႃႈၵႃႈပဵၼ်ၼႆႉၵေႃႈ ပဵၼ်ပိူင်ၼိုင်ႈ။ ဢၼ်ႁဝ်းမုင်ႈမွင်းၶႂ်ႈၵိူတ်ႇယူႇၼႆႉ ပေႃးမိူၼ်ၼင်ႇ ၵူၼ်းၵႂႃႇပႂ်ႉ မိူၼ်ႁဝ်းၵႂႃႇယၢမ်ႈၶၢမ်ႈၶူဝ်ၼၼ်ႉၼႃႇ မိူဝ်ႈလဵဝ်ၼၼ်ႉၼႃႇ မိူဝ်ႈပိူၼ်ႈတိုၵ်ႉပႂ်ႉၶူဝ်မႂ်ႇ မိူဝ်ႈပိူၼ်ႈယင်းတိုၵ်ႉပိုတ်ႇၶူဝ်မႂ်ႇယူႇၼၼ်ႉ မၢင်ၵေႃႉၵေႃႈ ႁဵတ်းသႃႇဢူဝ်းဢၢၼ်ႇႁူဝ်လိူၼ်၊ မၢင်ၵေႃႉၵေႃႈ ပႆၵႃႈၸူဝ်ႈတီႈလႆႈႁဵတ်းဝႆႉလႄႈ ၶႃႈမိူဝ်းမၼ်းငၢႆႈငၢႆႈ။ ယင်းဝႃႈငၢႆႈယူႇ ၼင်ႇၵဝ်ႇၼၼ်ႉ ႁဝ်းႁၼ်ၵူၼ်းပႂ်ႉပဵၼ်ထႅဝ်ၵၼ်ၼၼ်ႉ။ ၵူၺ်းၵႃႈ တႃႇတေမႃးၵိူတ်ႇၼႆႉၼႆႉ မၼ်းငၢႆႈငၢႆႈဝႃႈၼၼ်။ ၸင်ႇဝႃႈ တႃႇတေၶိုၼ်းၵိူတ်ႇပဵၼ်ၵူၼ်းၵေႃႈ ပေႃးၶႂ်ႈယၢပ်ႇဝႃႈယၢပ်ႇဢႃႈ၊ ယႃႇပေဝႃႈပဵၼ်ၽီပဵၼ်သၢင်တိူဝ်ႉ။ ပေႃးဢၼ်လွင်ႈတၢင်းၵုသူဝ်ႇၸဝ်ႈၵဝ်ႇ ဢမ်ႇတဵမ်ၵေႃႈ သမ်ႉၵိူတ်ႇလႆႈၼင်ႇၵဝ်ႇဢႃႈ။ ပေႃးဢမ်ႇမီးသိၼ်သီႇလႁႃႈသဵၼ်ႈၵေႃႈ ၶိူင်ႈမိုဝ်းတႃႇတေပဵၼ်ၵူၼ်းၼၼ်ႉ တႃႇတေၶိုၼ်းၵိူတ်ႇပဵၼ်ၵူၼ်းၶိုၼ်းၼၼ်ႉ တေလႆႈမီးသိၼ်သီႇလႁႃႈသဵၼ်ႈဝႃႈ။ ဢၼ်မၢၵ်ႈမီးလီပဵၼ်ၼႆႉၵေႃႈ ပိူဝ်ႈဝႃႈလႆႈလူႇလႆႈတၢၼ်းဝႆႉ ၸင်ႇတေၵိူတ်ႇမႃး မၢၵ်ႈမီးလီပဵၼ်။ ၸင်ႇဝႃႈ တႃႇမၼ်းတေၶိုၼ်ႈ တႃႇတေၶိုၼ်းၵိူတ်ႇပဵၼ်ၵူၼ်းၼႆႉ မၼ်းငၢႆႈငၢႆႈဢႃႈ။ တႃႇတေလူင်းတၢင်းတႂ်ႈၼႆႉ မၼ်းငၢႆႈၼႃႇ မၼ်းဝႆးၼႃႇ။ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ဝၢၼ်ႈလႂ်မိူင်းလႂ် တီႈလႂ်တီႈလႂ်ၵေႃႈ ပိူၼ်ႈသမ်ႉႁၢမ်ႈ ဢမ်ႇၶႂ်ႈမီးလုၵ်ႈၼမ်။ မၢင်ၵေႃႉ ပေႃးမီးၵေႃႉသွင်ၵေႃႉပေႃးဢႃႈ ပိၵ်ႉပႅတ်ႈယဝ်ႉဢႃႈ ဢမ်ႇပၼ်မီးယဝ်ႉဢႃႈ။ ၼၼ်ႉၼႃႇ တႃႇမၼ်းတေၵႂႃႇၵိူတ်ႇပဵၼ်ၵူၼ်းၼႆႉ မၼ်းငၢႆႈငၢႆႈၼၼ်ႉၼႃႇ။ ပိူၼ်ႈသမ်ႉဢမ်ႇပၼ်မီးမိူၼ်ၵူႈပွၵ်ႈလူး။ ပေႃးမိူၼ်ၵူႈပွၵ်ႈၼႆႉ မိူဝ်ႈၽြႃးပဵၼ်ၸဝ်ႈယင်းဝႃႈ ယၢပ်ႇဢဝ်ၼႆႉ ပေႃးမွၵ်ႈၶႃႈၼႆႉ ၸၢတ်ႈၼႆႉၼႆႉ ၼႂ်းၽဝၸၢတ်ႈဢၼ်ပၸ်ႉၸုပၼ်ႇမိူဝ်ႈလဵဝ်ၼႆႉ ၶႅၼ်းမၼ်းတေယၢပ်ႇပေႃးၵႃႈႁိုဝ်။ ၸင်ႇဝႃႈ ပေႃးမႃးဝူၼ်ႉထတ်းသၢင်တူၺ်းၼႆၼႆႉ ဢၼ်လူင်းၼႆႉ မၼ်းသမ်ႉငၢႆႈၼႃႇ၊ ဢၼ်ၶိုၼ်ႈၼႆႉ မၼ်းသမ်ႉယၢပ်ႇၼႃႇ။ ၵွပ်ႈပိူဝ်ႈၼၼ်ၼႃႇ ဢမ်ႇၸႂ်ႈဝႃႈ မၢၵ်ႇႁိၼ်လူင်လူင်ၼႆႉ မၼ်းၵွႆႈၸူမ်ၼမ်ႉ။ မဵတ်ႉႁိၼ်မဵတ်ႉသၢႆးၵေႃႈ ၸူမ်ၼမ်ႉ၊ ပဵၼ်ၽုၼ်ႇၸိူဝ်းၼၼ်ႉၵေႃႈ ၸူမ်ၼမ်ႉၼမ်ၵဝ်ႇ။ ဢၵုသူဝ်ႇ လွင်ႈတၢင်းဢၼ်ဢမ်ႇလီၼၼ်ႉ ဢိတ်းဢွၼ်ႇၼိုင်ႈၵူၺ်းၵေႃႈ ပေႃးၶုၵ်းၸႂ်လႆႈမႃးမိူဝ်ႈလႂ်ၵေႃႈ တိုၼ်းႁူႉဝႃႈ လူင်းတၢင်းတႂ်ႈ တႃႇတေၶိုၼ်ႈတၢင်းၼိူဝ်ၼႆႉ မၼ်းငၢႆႈငၢႆႈၼႆႉ။ ဢၼ်ၼႆႉႁွင်ႉဝႃႈ တုၵ်ႉၵတိပုင်ႇသီႇ။ တုၵ်ႉၵတိပုင်ႇသီႇ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉဢႃႈ သတ်းတိရိတ်ႉသၢၼ်ႇ ပဵတ သူရၵၢႆႇ ၼႃးရၢႆးၼႆႉ ဢၼ်ၼႆႉႁွင်ႉဝႃႈ တုၵ်ႉၵတိပုင်ႇသီႇ။ သုၵတိပုင်ႇသွင်ၼႆႉ ပဵၼ်ၵူၼ်း၊ ပဵၼ်ၵူၼ်းယဝ်ႉ တႃႇတေပဵၼ်ၽီၵေႃႈ သမ်ႉယၢပ်ႇ။ ပေႃးဝႃႈမၼ်းဢမ်ႇမီးသိၼ်မီးထမ်း၊ ဢမ်ႇမီးၵုသူဝ်ႇတၢင်းလီ၊ ဢမ်ႇမေႃယိုၼ်ႈပၼ်ပိူၼ်ႈ၊ ဢမ်ႇမီးလွင်ႈတႃႇၼၸႃႇၵ ၶွင်ပိူၼ်ႈသမ်ႉၶႂ်ႈလႆႈ ၶွင်မၼ်းသမ်ႉၶႂ်ႈပၼ်ပိူၼ်ႈၸိူဝ်းၼႆႉ တႃႇတေၶိုၼ်းၵိူတ်ႇပဵၼ်ၽီၼႆႉ ဢမ်ႇၵိူတ်ႇလႆႈ။ ဢၼ်မၼ်းၵိူတ်ႇမႃးၶိုၼ်းပဵၼ်ၵူၼ်းၼႆႉၵေႃႈ ပိူဝ်ႈမၼ်းမီးသိၼ်ၼႆပဵၼ်ဝႃႈ။ တႃႇတေၶိုၼ်းၵိူတ်ႇပဵၼ်ၽီၼၼ်ႉ ၼိုင်ႈ တေလႆႈမီးသိၼ်သီႇလ တေလႆႈၵႆႉၵႆႉမႃးဢဝ်သိၼ် ၵႆႉၵႆႉလႆႈထွမ်ႇတြႃး ၵႆႉၵႆႉလႆႈၸႃႇၵ တႃႇၼ သီႇလ ၵႆႉၵႆႉလႆႈႁဵတ်းလႆႈလွင်ႈတၢင်းလီယူႇသေႇသေႇၼႆႉ လႆႈႁဵတ်းၵႃႇယၵုသူဝ်ႇသေႇသေႇၼႆႉ လႆႈမီးသိၼ်ယူႇသေႇသေႇၼႆႉ ဢၼ်ၼၼ်ႉမၼ်းၸင်ႇတေဢွၼ်ႁႂ်ႈၵႂႃႇမိူင်းၽီလႆႈဝႃႈ။ မၼ်းငၢႆႈငၢႆႈ။ ၵမ်းၼႆႉ တႃႇတေပဵၼ်သၢင်ၼႆႉ ၶႅၼ်းယၢပ်ႇထႅင်ႈဝႃႈ။ ပေႃးဢမ်ႇလႆႈသမထၼႆႉ ဢမ်ႇပဵၼ်လႆႈဢႃႈ။ ၵူၼ်းတီႈႁဵတ်းသမထၽႃႇဝၼႃႇၼၼ်ႉ ဢဝ်တင်ႈတႄႇဢၼု 10 ဢၼုသတိ 10 ဢသုၽ 10 တသႅင်း 10 ၽြူမ်ႇမဝိႁၢၼ်သီႇ ဢရူပ်ႈသီႇ ဢႃႇႁႃႇရပတိၵုၼ်းၼိုင်ႈ ၸိူဝ်းၼႆႉ ၼႂ်းၵမ်ႇမထၢၼ်း 40 ၼၼ်ႉ ဢႃႇၼႃႇပႃႇၼသတိ ၸိူဝ်းၼႆႉ ပေႃးဝႃႈလႆႈယဝ်ႉၼႆ ႁွင်ႉဝႃႈ ပထမၸၢၼ်ႇ တုတိယၸၢၼ်ႇ တတိယၸၢၼ်ႇ ၸတုတ်ႉထၸၢၼ်ႇ ပၼ်ႇၸမၸၢၼ်ႇ ၶိုၼ်ႈၵႂႃႇထိုင် ၼေႇသၺ်ႇၺႃႇ ၼသၺ်ႇၺႃႇတၼ ၸိူဝ်းၼႆႉ လႆႈၸၢၼ်ႇသမႃႇပၢတ်ႈ လႆႈသင် ပေႃးပဵၼ်ၸိူင်ႉၼၼ်ၼႆ မၼ်းၸင်ႇတေၶိုၼ်းပဵၼ်သၢင်ဝႃႈ။ ၵူၺ်းၵႃႈ ၵမ်ႈၼမ် ၼႂ်းလူၵ်ႈလေႃးၵၼႆႉ တႃႇဢၼ်ဝႃႈလႆႈသမထၼႆႉ မၼ်းဢမ်ႇပေႃးမီးၼႃႇ။ ႁဝ်းတိုၼ်းဢမ်ႇပေႃးႁၼ်တီႈလႂ်ဢႃႈ။ ပေႃးဝႃႈၼႂ်းမိူင်းၵလႃးၼႆႉၵေႃႈ ပိူၼ်ႈၵေႃႈမီးၵၼ်ယူႇ၊ ပိူၼ်ႈၵေႃႈႁဵတ်းၵၼ်ယူႇ။ တႃႇတေပဵၼ်သၢင်ၵေႃႈ ပေႃးၶႂ်ႈယၢပ်ႇဢႃႈ။ ယႃႇပေဝႃႈပဵၼ်သၢင် ပဵၼ်ၵူၼ်းၵေႃႈ ပေႃးၶႂ်ႈယၢပ်ႇ။ တႃႇတေယူႇၼႂ်းသိၼ်သီႇလ ႁႃႈသဵၼ်ႈၼၼ်ႉၵေႃႈ လႆႈဝႃႈယၢပ်ႇတႄႉတႄႉဢႃႈ ၵၢၼ်ပဵၼ်ၵူၼ်းၼႆႉ။ ၸင်ႇဝႃႈ မၼ်းပဵၼ်ဢွင်ႈတီႈသတ်ႉတဝႃႇဝႃႈၼၼ်ႉ။ ယႃႇပေထၢင်ႇၽိတ်းထၢင်ႇပိူင်ႈဝႃႈ သတ်ႉတဝႃႇ ဢၼ်ႁဝ်းယုမ်ႇယမ်ဝႃႈ ပဵၼ်တူဝ်သတ်းတူဝ်ထိူၼ်ႇၼႆႉ ဢမ်ႇၸႂ်ႈ။ ပဵၼ်ဝူဝ်းပဵၼ်ၵႂၢႆးၼႆႉ ႁဝ်းႁွင်ႉၸိုဝ်ႈၶဝ်ၵၼ်ၼႃႇ၊ ႁဝ်းႁွင်ႉဝႃႈ ၶဝ်ပဵၼ်သတ်းတိရိတ်ႉသၢၼ်ႇ။ ပေႃးတေဢဝ်ၼႂ်းလိုၵ်ႉလိုၵ်ႉဝႃႈတႄႉၼႆႉ သတ်ႉတဝႃႇဝႃႈၼႆႉ မၼ်းပဵၼ်တီႈၸဵတ်းတီႈ။ မိူင်းၼႃးရၢႆးၼႆႉ ႁဝ်းဝႃႈ တုၵ်ႉၵတိပုင်ႇသီႇ ဝႃႈမႃးမိူဝ်ႈၸဝ်ႉ၊ သုၵတိပုင်ႇသွင် မိူင်းၵူၼ်းၵၢင် မိူင်းၽီႁူၵ်းၶူင်း၊ ဢတုၵ်ႉၶမသုၶပုင်ႇၼိုင်ႈ မိူင်းရူႇပ ဢရူႇပ ၸိူဝ်းၼႆႉ ၼႆႉပဵၼ်ဢွင်ႈတီႈၸဵတ်းတီႈဝႃႈ၊ ပဵၼ်တီႈဢၼ်သတ်ႉတဝႃႇမဝ်းပၼ်ႇပၼ်ႇၶိုၼ်ႈၶိုၼ်ႈလူင်းလူင်း တၢႆပဵၼ်ၵူၼ်းယူႇ ပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ တႃႇတေၶိုၼ်းၵိူတ်ႇပဵၼ်ၵူၼ်းမီးၼိုင်ႈၵေႃႉ လိူဝ်သေၼၼ်ႉ ပွၵ်ႈၶိုၼ်းႁိူၼ်းၵဝ်ႇ။ ယႃႇပေဝႃႈမိုၼ်ႇၵေႃႉ မိူဝ်ႈလဵဝ်တႄႉ ဢၢၼ်ႇႁူဝ်သႅၼ်မၼ်းၼႃႇ ဢၢၼ်ႇႁူဝ်လၢၼ်ႉမၼ်းၼႃႇ။ တၢႆယဝ်ႉပဵၼ်ၵူၼ်းၼႆႉ ၶိုၼ်းၵိူတ်ႇပဵၼ်ၵူၼ်းၼႆႉ ဢမ်ႇပဵၼ်လႆႈဢႃႈ။ ဢၼ်မၼ်းတေပဵၼ်လႆႈၼႆႉ လူင်းတၢင်းတႂ်ႈတိၵ်းတိၵ်းၼၼ်ႉၵူၺ်း၊ ဝၢၼ်ႈၵိူတ်ႇမိူင်းၼွၼ်းႁဝ်း ပဵၼ်ၸိူင်ႉၼၼ်။ ၽီၵေႃႈၼင်ႇၼၼ်ၼင်ႇၵဝ်ႇဝႃႈ၊ တၢႆပဵၼ်ၽီယူႇ ပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉၼႆ တႃႇတေပွၵ်ႈၶိုၼ်းပဵၼ်ၵူၼ်းၵေႃႈ ယင်းဢမ်ႇငၢႆႈဝႃႈ။ ပေႃးဝႃႈထိုင်ၶိင်ႇမိူဝ်ႈ ဢႃႇယုဢသၢၵ်ႈၶဝ်သဵင်ႈမႃးၼႆႉ ၽီၼႆႉမီးယူႇသၢမ်မဵဝ်းဝႃႈ ပေႃးၶဝ်တေတၢႆ။ ၼိုင်ႈ ၵုသူဝ်ႇသဵင်ႈဝႃႈ၊ သွင် ဢသၢၵ်ႈသဵင်ႈဝႃႈ၊ သၢမ် ၶၢတ်ႇဢႃႇႁႃႇရဝႃႈ။ ၽီၼႆႉၵေႃႈ လႆႈၵိၼ်မိူၼ်ၵၼ်ဝႃႈ၊ ပေႃးလိုမ်းၵိၼ် ၵုမ်ႇၵႃႈမႅဝ်း ပျေႃႇပျေႃႇမူၼ်ႈမူၼ်ႈၼႆႉ ဢႃႇယုင်ႇၵႃႇမၵုင်ႇယူႇလႄႈ ၵွပ်ႈပိူဝ်ႈသင် မၼ်းပျေႃႇပူၼ်ႉၼႃႇၼေႃႈ။ ၼႂ်းမိူင်းၽီၼႆႉ ပေႃးၵုၼ်ၽီၼိုင်ႈပႃးၼႆႉ ၼၢင်းၽီမီးပဵၼ် 500 ၼႃႇ။ မၼ်းၵေႃႈၵုမ်ႇပျေႃႇ ပိူၼ်ႈလဵတ်းတိင်ႇၼႆ ႁွင်ႉပဵင်းႁွင်ႉၵႂၢမ်းၼႆ ၼွၼ်းပျေႃႇမူၼ်ႈမူၼ်ႈသိူဝ်းသိူဝ်း ၸၢမ်ႇပူၺ်ႈ သုၶဝေႇတၼႃႇ။ ႁဵတ်းၵေႃႈႁဵတ်းမႃး သမ်ႉလိုမ်းၵိၼ်ဢႃႇႁႃႇရဝႃႈ။ ပေႃးပဵၼ်ၸိူင်ႉၼၼ်ၼေႃႈ တၢႆၼင်ႇၵဝ်ႇဝႃႈၼၼ်။ ၽီဢၼ်လွင်ႈတၢင်းတၢႆၽီၼႆႉ ၼိုင်ႈ ၶၢတ်ႇဢႃႇႁႃႇရဝႃႈ၊ သွင် ၵုသူဝ်ႇသဵင်ႈဝႃႈ။ ၵၢမ်ႇၵုသူဝ်ႇသဵင်ႈဢႃႈ၊ ဢသၢၵ်ႈဢမ်ႇသဵင်ႈ ၵူၺ်းၵႃႈ ၵၢမ်ႇၵုသူဝ်ႇသဵင်ႈ ဢၼ်ၼၼ်ႉၵေႃႈတၢႆဝႃႈ။ သၢမ်မႃးၼႆႉ ဢသၢၵ်ႈသဵင်ႈဝႃႈ၊ ၼၼ်ႉၵေႃႈတၢႆဝႃႈ ၽီၼၼ်ႉ။ ၵေႃႈၼႆ ပေႃးၸမ်ၶဝ်တေတၢႆမႃးၼႆႉ ၶဝ်ႁူႉမႃးဝႃႈ၊ ႁူႉမႃးၸိူင်ႉႁိုဝ်ၼႆ ႁိူဝ်ႇၼႆႉဢွၵ်ႇမႃးဝႃႈ။ ငဝ်းႁိူဝ်ႇၶဝ်ၼၼ်ႉၵေႃႈ ၵွႆႈၵွႆႈဝွႆးမႃးဝႃႈ။ ပိူၼ်ႈပျႃးၵၼ် ၼႄလွင်ႈတၢင်း လွင်ႈႁိူဝ်ႈ လွင်ႈငဝ်း လွင်ႈၽုင်းတၶူဝ်း မိူင်းၽီၼႆႉ။ ၵေႃႉလႂ်မီးပႃႇရမီႇၼမ် ၵေႃႉလႂ်မီးၵုသူဝ်ႇၼမ်ၼႆၵေႃႈ ငဝ်းႁိူဝ်း ငဝ်းဢၼ်တူဝ်ၸဝ်ႈၵဝ်ႇၼႆႉ ႁိူဝ်ႈၼႃႇဝႃႈ၊ တီႈယူႇတၼ်းသဝ်းၵေႃႈ ႁိူဝ်ႈၼႃႇဝႃႈ၊ ၵေႃႈလႅင်းၵႂႃႇသဵင်ႈသဵင်ႈဝႃႈ။ လႄႈ ပေႃးထိုင်ၶိင်ႇမိူဝ်ႈ ဢသၢၵ်ႈတေမူတ်းယဝ်ႉၼႆ ဝၢႆးပႅတ်ႈဝႃႈၼႃႇ။ ဝၢႆးပႅတ်ႈၼႆၵေႃႈ ၼမ်ႉႁိူဝ်ႇၵေႃႈ ဢွၵ်ႇမႃးဝႃႈ။ ပေႃးၼၼ်ၼႆ ၶဝ်တေႁူႉဢႃႈ၊ ၶဝ်ႁူႉဢႃႈ ၶဝ်တေတၢႆဢႃႈ။ ပေႃးၶဝ်တေတၢႆယဝ်ႉၼႆၵေႃႈ ၶဝ်ၵေႃႈဢွၼ်ၵႂႃႇတီႈ သႃလႃးသုထမ်ႇမႃႇ ၼႂ်းမိူင်းတႃႇဝတိင်ႇသႃႇၼၼ်ႉ ၼႂ်းသူၼ်ၼၼ်ႇတဝုၼ်ႇ ၼႂ်းႁေႃသုထမ်ႇမႃႇၼၼ်ႉ ၵႂႃႇပၼ်ႁႅင်းၵၼ်ဝႃႈ ၸၢင်ႈႁဵတ်းႁိုဝ်ၼႆဝႃႈ၊ ၽႂ်ၽႂ်ၵေႃႈ ဢမ်ႇၶႂ်ႈၽၢတ်ႇၵၼ်ၼင်ႇၵဝ်ႇၼႆဝႃႈ။ ပေႃးပဵၼ်ၶုၼ်ၽီလႄႈသင် ၼၢင်းၽီလႄႈသင် ၶုၼ်ၽီဢိူၺ်းၼႆဝႃႈ တႆးၵေႃႉဢိူၺ်းဝႃႈ ပေႃးဝႃႈမိူဝ်းတၢႆၵႂႃႇၼႆ ၶေႃႁႂ်ႈသူးတွင်း ႁႂ်ႈမိူဝ်းၵႂႃႇၶိုၼ်းၵိူတ်ႇပဵၼ်ၵူၼ်းၼႃႇၼႆဝႃႈ၊ ႁႂ်ႈၵၢမ်ႇလီၵုသူဝ်ႇလီ ၶိုၼ်းၵႂႃႇၵိူတ်ႇပဵၼ်ၵူၼ်းၼႃႇၼႆဝႃႈ။ ၸင်ႇတေလႆႈမႃးႁဵတ်းၵုသူဝ်ႇ ၼႂ်းမိူင်းၵူၼ်းၼႆလႄႈ ႁဝ်းၸင်ႇတေလႆႈပွၵ်ႈမႃးထူပ်းၵၼ်ထႅင်ႈၼႆဝႃႈ။ ပၼ်ၽွၼ်းလီၵၼ်ၸိူင်ႉၼၼ်ဝႃႈ၊ ပၼ်ၵုသူဝ်ႇၵၼ် မိူၼ်ၼင်ႇ ယွမ်းၸႂ်ၵၼ်ၼၼ်ႉၼႃႇ၊ ပၼ်ႁႅင်းၸႂ်ၵၼ်ၼၼ်ႉၼႃႇ။ မၼ်းၵေႃႈယင်းဢမ်ႇၸၢင်ႈမႃးၵိူတ်ႇလႆႈဝႃႈၼၼ်။ ပေႃးမၼ်းပဵၼ်ၸဝ်ႈပႃႇရမီႇ ပေႃးပဵၼ်ၸဝ်ႈပႃႇရမီႇလႄႈ ဢသၢၵ်ႈပႆႇသဵင်ႈ၊ ၵူၺ်းၵႃႈ မၼ်းမီးလွင်ႈတၢင်းတႃႇတေပွၵ်ႈၶိုၼ်းမႃး တေႇပတိသၼ်ႇထေႇ မိူၼ်ၼင်ႇ ဢလွင်းၶဝ် မိူၼ်ၼင်ႇ ဢၼ်သၢင်ႈပဵၼ် ၽြႃးပဵၼ်ၸဝ်ႈၶဝ် ဢၼ်တိုၵ်ႉသၢင်ႈပႃႇရမီႇယူႇၼၼ်ႉ တေလႆႈမီးၶုၼ်ၽီၵႂႃႇပၢင်းမႃး ဢသၢၵ်ႈပႆႇသဵင်ႈ ပၢင်းလူင်းမႃးၵိူတ်ႇတီႈမိူင်းၵူၼ်း၊ ဢၼ်ၼၼ်ႉလႆႈပဵၼ်ပိူင်ၼိုင်ႈ။ ဢၼ်ၼႆႉ ပေႃးဢသၢၵ်ႈသဵင်ႈမႃးၼႆ မၼ်းၸႂ်ႈၸိူင်ႉၼႆဝႃႈ။ ၵေႃႉလႂ်ၵေႃႈ သူးတွင်းပၼ်ၽွၼ်းၵုသူဝ်ႇၵၼ်ဝႃႈ ဢူၺ်းၵေႃႉ ပေႃးဝႃႈမိူဝ်းပွၵ်ႈၵႂႃႇၶိုၼ်းမိူင်းၵူၼ်းယဝ်ႉၵေႃႈ ယႃႇပေလိုမ်းၼႃႈ ယႃႇပေလိုမ်းႁဵတ်းလွင်ႈတၢင်းလီ။ ပေႃးမိူဝ်းႁဵတ်းလွင်ႈတၢင်းလီယဝ်ႉၼႆ မိူဝ်းသမ်ႉၶိုၼ်းလီ ၶိုၼ်းမႃးထူပ်းၵၼ်ထႅင်ႈၼႆဝႃႈ။ မၼ်းသမ်ႉႁူႉၼင်ႇၵဝ်ႇၼႆႉ ပေႃးဝႃႈတၢႆယဝ်ႉၼႆၵေႃႈ ပေႃးမၼ်းမႃးၵိူတ်ႇၽဝမႂ်ႇယဝ်ႉၵေႃႈ ၽႂ်ပဵၼ်ၽႂ် ယၢမ်ႈပဵၼ်သင်မႃးၵေႃႈ ဢမ်ႇႁူႉဝႃႈ။ ၵူၼ်းႁဝ်း ပေႃးမၼ်းႁူႉတႄႉၵေႃႈ လီယူႇၼႃႇ။ ပေႃးဝႃႈ ၵူႈၵေႃႉ ပေႃးႁူႉဝႃႈ ဢေႃႈ ဢၼ်ႁဝ်းတူၵ်းၼႃးလၢႆးၼႆႉ မၼ်းလိူဝ်ဢူၵ်းလိူဝ်ၸႂ် ႁႃၸူဝ်ႈလဵၵ်ႉ ၸူဝ်ႈဢၼ်ပျေႃႇလဵၵ်ႉမိုဝ်းၵေႃႈ ဢမ်ႇမီး။ ပေႃးႁူႉၸိူင်ႉၼင်ႇ ဢၼ်ႁဝ်းလႆႈၵႂႃႇတူၵ်းၼႃးလၢႆးမႃးၼႆႉ ဢလူဝ်း ၵိၼ်ၶဝ်ႈၵေႃႈ ပေႃးဢမ်ႇဝၢၼ် ၼွၼ်းၵေႃႈ ပေႃးဢမ်ႇၶႂ်ႈလပ်းဢႃႈ။ ၶႂ်ႈႁဵတ်းတြႃး ႁႂ်ႈမၼ်းတၢႆ ယင်းလီလီဢႃႈ။ ပေႃးတေၵႂႃႇတူၵ်းၼႃးလၢႆးၶိုၼ်းတႄႉ မၼ်းၸဵပ်းတၢၼ်ႇၼႆႉၵေႃႈ ပိူၼ်ႈဢဝ်ၽႃႉမိတ်ႈထိူဝ်ၵေႃႈ ယင်းတေၶၢမ်ႇၵွၼ်ႇၼႃႇ။ ဢဝ်ၽႃႉမိတ်ႈထိူဝ်ပၼ်မၼ်းၼႆႉ ဢဝ်ၵိူဝ်ထုၵ်ႇဢေႃႈ ဢဝ်ယၢင်ႈထၢၼ်ႇယၢင်ႈၾႆးၵေႃႈ ယင်းတေၶၢမ်ႇၵွၼ်ႇဝႃႈ။ ပေႃးတေႁႂ်ႈၵႂႃႇတူၵ်းၼႃးလၢႆးၼႆႉ တႃႇႁႂ်ႈဢမ်ႇလူဝ်ႇၵိၼ်ၶဝ်ႈဢႃႈ ၵိၼ်မဵတ်ႉႁိၼ်မဵတ်ႉသၢႆးလႄႈ ၵိၼ်ၾႆးႁွၼ်ႉႁွၼ်ႉမႆႈမႆႈၵေႃႈ ယင်းတေၶၢမ်ႇၵိၼ်ယူႇဝႃႈ။ ယင်းဢမ်ႇတုၵ်ႉၶတၢၼ်ႇၼၼ်ႉ ၵႂႃႇတူၵ်းၼႃးလၢႆးဝႃႈ တူၺ်းလူး။ ပေႃးႁူႉလွင်ႈၽဝၸၢတ်ႈလင် ဢၼ်တီႈႁဝ်းလႆႈပဵၼ်မႃး လွင်ႈတၢင်းတုၵ်ႉၶဝေႇတၼႃႇၼႆႉ ၵွပ်ႈပိူဝ်ႈမၼ်းမီးတႄႉၼႃႇ ဢၼ်ၼႆႉၵေႃႈ ဢဝ်ၶဝ်ႈၸႂ်ၽွင်ႈဢႃႈ။ ပေႃးမႃးႁဵတ်းၵၢၼ်တြႃးၼႆႉ သမ်ႉၵူဝ်ၼႃႇ လႄႈမၼ်းလိူဝ်ဢူၵ်းလိူဝ်ၸႂ်ၼႃႇ မိူၼ်ၼင်ႇၽႃႉမိတ်ႈထိူဝ်ဝႃႈ မိူၼ်ၼင်ႇ လိူဝ်ဢူၵ်းလိူဝ်ၸႂ်ၼႃႇၼႆႉ မၼ်းယင်းဢမ်ႇတၢၼ်ႇၶီႈလဵပ်ႉမိုဝ်းဢွၼ်ႇ မိူင်းၼႃးလၢႆးသေဢိတ်းဢႃႈ ဢိတ်းၼိုင်ႈၵေႃႈဢမ်ႇတၢၼ်ႇဝႃႈ။ ဢၼ်ၼႆႉၵေႃႈ ႁဝ်းၵေႃႈလူဝ်ႇဢဝ်သႂ်ႇဢူၵ်းသႂ်ႇၸႂ် လူဝ်ႇလႆႈလီၵူဝ်ၼင်ႇၵဝ်ႇ ၵွပ်ႈပိူဝ်ႈမၼ်းမီးတႄႉၼၼ်ႉၼႃႇ ၽြႃးပဵၼ်ၸဝ်ႈႁဝ်းၸင်ႇလႆႈႁေႃးပၼ်။ မီးဝၼ်းၽြႃးပဵၼ်ၸဝ်ႈႁေႃးပၼ်ၼႆႉ ဢၼ်ဝႃႈ ၶီႈပႅတ်ႉၼႆႉ မၼ်းဢမ်ႇမီး မၼ်းပဵၼ်လွင်ႈဢၼ်တႄႉသဵင်ႈသဵင်ႈဢႃႈ။ ဢၼ်ၼႆႉၵေႃႈ လီၶုၵ်းၸႂ်လႆႈ ၵမ်းယႂ်ႇၵမ်းလူင်ဝႃႈ။ တေႃႈၼင်ႇၽီၶဝ်ၼႆႉ ၶဝ်ယင်းဢမ်ႇလိူၵ်ႈၵိူတ်ႇလႆႈၼႃႇ တေႁဵတ်းႁိုဝ်ထႅင်ႈ ၵူၼ်းႁဝ်းၼႆႉ ႁဝ်းတေမိူဝ်းၵိူတ်ႇတီႈလုၵ်ႈႁဝ်းၶိုၼ်းဢႃႈ၊ ပေႃးႁဝ်းတၢႆတႄႉ ၵဝ်ဢမ်ႇၵႂႃႇၵိူတ်ႇတီႈလႂ် ၼၢင်းဢိူၺ်း၊ ၵဝ်တေမႃးၵိူတ်ႇတီႈသူၵူၺ်းၼႆ၊ ဢီႇၼၢင်းဢိူၺ်း ဢၢႆႈၸၢႆးဢိူၺ်း ၼႆၵေႃႈ ႁဝ်းဢႃႈ ၵဝ်ဢမ်ႇၵႂႃႇတၢင်းလႂ် ၼႆဝႃႈ။ သင်ႇလုၵ်ႈသင်ႇလၢၼ်ဝႆႉၸိူင်ႉၼၼ်ၼႃႇ၊ ပေႃးဢမ်ႇယၢမ်ႈႁဵတ်းတြႃး။ ၵမ်းၼႆႉ ပေႃးယူႇယူႇမႃး ၸႂ်တေၶၢတ်ႇမႃး၊ ဢေႃႈ လုၵ်ႈၵဝ်ဢမ်ႇပႆႇပေႉတူဝ်တိူဝ်ႉၼႆ ၵဝ်ၶိုၼ်းတေမႃးလုမ်းလႃးလုၵ်ႈၵဝ်ၶိုၼ်းၵူၺ်း၊ ဢမ်ႇၵႂႃႇတၢင်းလႂ်ဢႃႈ၊ ၸႂ်တိတ်းၸႂ်ၸပ်းၸႂ်ပႅၼ်ႇလုၵ်ႈႁဝ်းၼႃႇ။ ၵမ်းၼႆႉ ပေႃးဢၢၼ်းတေမႃးႁႃလုၵ်ႈႁဝ်းၼႆၸိုင် လုၵ်ႈႁဝ်းၵေႃႈ ဢမ်ႇပႆႇတႄႇၼႃႈႁိူၼ်းတိူဝ်ႉ။ သင်ဝႃႈတႄႇၼႃႈႁိူၼ်းၼႆၵေႃႈ ယႃႇတီႇဢုတုမၼ်း ဢမ်ႇပႆႇမႃးတိူဝ်ႉ။ တေၸၢင်ႈႁဵတ်းၸိူင်ႉလႃႇ၊ ဢၼ်ၼိုင်ႈလပ်း ဢၼ်ၼိုင်ႈပေႃးတေတႄႇပတိသၼ်ႇထေႇဢဝ်ၼႃႇ။ မၼ်းဢမ်ႇၸႂ်ႈဝႃႈ ပႂ်ႉၵေႃႈ မိူဝ်ႈလႂ်လုၵ်ႈၵဝ်မီးၽူဝ်မႃးၵွၼ်ႇ၊ မိူဝ်ႈလႂ်လုၵ်ႈၵဝ် မၼ်းသင်ႇထုၵ်ႇမႃးၵေႃႈ ၵွႆးလႅၼ်ႈၶဝ်ႈၼႆ မၼ်းဢမ်ႇႁဵတ်းလႆႈဝႃႈၼၼ်။ ယႃႇပေထၢင်ႇဝႃႈ မၼ်းငၢႆႈၼၼ်ႉၼၼ်ႉ။ မၢင်ၵေႃႉမၢင်ၽဝ်ႇၼႆႉ တေထၢင်ႇဝႃႈ မိူၼ်ၼင်ႇ ပဵၼ်ၼၢင်းၽီဢွၼ်ႇၼႆ ၶုၼ်ၽီဢွၼ်ႇၼႆၵေႃႈ ပႂ်ႉႁိူၼ်းႁဝ်းဝႆႉလႄႈ ၵဝ်ၶႂ်ႈၵိူတ်ႇတီႈလႂ် လိူၵ်ႈၵိူတ်ႇၼႆ ဢမ်ႇလႆႈဝႃႈ။ ယႃႇပေထၢင်ႇမၼ်းမိူၼ်ၼင်ႇငၢႆႈၵၼ်ၼၼ်ႉဝႃႈ မၼ်းဢမ်ႇၸႂ်ႈၸိူင်ႉၼၼ်ဝႃႈ။ ၵေႃႈလီၵူဝ်ၼင်ႇၵဝ်ႇ။ ၵမ်းၼႆႉ ပေႃးယူႇယူႇၼႆ ၶုၵ်းၸႂ်လႆႈႁိူၼ်း ၶုၵ်းၸႂ်လႆႈလုၵ်ႈၼႆ ယူႇယူႇ ဢမ်ႇၸၢင်ႈၵႂႃႇတၢင်းလႂ်ၼႃႇ။ တီႈႁေႃတီႈႁိူၼ်းၶဝ် ၸိူၵ်ႈလဵင်ႉမႃလဵင်ႉမႅဝ်းၼႃႇ ၵမ်းၼႆႉ ယူႇယူႇ လၼ်ၶဝ်ႈတွင်ႉမႃပႅတ်ႈယဝ်ႉဢႃႈ လၼ်ၶဝ်ႈတွင်ႉမႅဝ်းပႅတ်ႈယဝ်ႉၼႃႇ။ ထၢင်ႇဝႃႈတေပဵၼ်ၵူၼ်း သမ်ႉၵႂႃႇပဵၼ်သတ်းတိရိတ်ႉသၢၼ်ႇၼၼ်ႉၼႃႇ ၵမ်းၼႆႉ ယင်းလီဝႃႈ ပဵၼ်သတ်းတိရိတ်ႉသၢၼ်ႇ ပဵၼ်မႃပဵၼ်မႅဝ်း ပိူၼ်ႈယင်းလဵင်ႉၶဝ်ႈဢႃႈ။ ဢၼ်မၼ်းလီၵူဝ်ၼႃႇ ၵႂႃႇပဵၼ်ပဵတ်ႉတႃႇၼၼ်ႉၼႃႇ။ ဢမ်ႇၸၢင်ႈလၢတ်ႈၼႄပိူၼ်ႈၼေႃႈ ပေႃးဢၵုသူဝ်ႇယင်းပႆႇသုတ်းၼႆ ၶႂ်ႈၵိၼ်ၶဝ်ႈၵႃႈႁိုဝ်ၵေႃႈ ဢမ်ႇၸၢင်ႈလၢတ်ႈဝႃႈ ဢမ်ႇၸၢင်ႈၵႂႃႇပျႃးၼႄပိူၼ်ႈဝႃႈ ပေႃးဝႃႈဢၵုသူဝ်ႇမၼ်းၼမ်ပူၼ်ႉၼႆ။ တေႃႇတႄႉမႃး မၢင်ပွၵ်ႈ တေႃႇတႄႉပျႃးၼႄဢိတ်းၼိုင်ႈၵူၺ်းဝႃႈ ဢၼ်ၼႆႉပွင်ႇဝႃႈ ၵုသူဝ်ႇၶဝ်လီဝႃႈၼၼ်။ ပေႃးဝႃႈဢမ်ႇပျႃးလႆႈလႃးလႃးၼႆ မၢင်ၽဝ်ႇမၢင်ပွၵ်ႈ ဢၼ်ႁဝ်းပဵၼ်လုၵ်ႈပဵၼ်လၢၼ် ပဵၼ်ပီႈပဵၼ်ၼွင်ႉၼႆႉ မိူဝ်ႈမႂ်ႇမႂ်ႇတႄႉ ႁဝ်းႁဵတ်းပၼ်ယူႇၼႃႇ။ ၵမ်းၼႆႉ ပေႃးႁိုင်ႁိုင်မႃး လိုမ်းဢဝ် ဢမ်ႇႁဵတ်းပၼ်ဢႃႈ ဢမ်ႇလူႇပၼ်ၶဝ်ဢႃႈ။ ၶဝ်ၵေႃႈဢမ်ႇၸၢင်ႈႁဵတ်းႁိုဝ်ဢႃႈ ၶဝ်ၵေႃႈဢမ်ႇၸၢင်ႈမႃးလၢတ်ႈႁဝ်းၼင်ႇၵဝ်ႇဢႃႈ။ ယူႇလၢႆဢၼ် ၵေႃႈဢမ်ႇလိုမ်းၼႆၵေႃႈ ပီၼိုင်ႈႁဝ်းသမ်ႉလူႇပၼ်ၶဝ်ၵႃႈႁိုဝ်။ လႄႈႁဝ်းဝႃႈ ပေႃးၽိင်ႈထုင်းႁဝ်းတၢင်းၼႆႉ တၢင်းပေႃးတွၵ်ႇၶူင်းၼႆႉ လိူဝ်သေဝႃႈ မိူဝ်ႈဢွၵ်ႇဝႃႇ မိူဝ်ႈၶဝ်ႈဝႃႇ မိူဝ်ႈပီမႂ်ႇႁူတ်းၼမ်ႉ မီးသၢမ်ပွၵ်ႈၼၼ်ႉၼႃႇ ဢၼ်ႁဝ်းလႆႈလူႇပၼ်ၶဝ် သမ်ႉလူႇပွၵ်ႈလႃႈ ၼိုင်ႈ လႆႈၼိုင်ႈပွၵ်ႈၵူၺ်းၼင်ႇၵဝ်ႇ။ ဢၼ်ႁဝ်းသမ်ႉၵိၼ်ယူႇဝၼ်းသၢမ်ပွၵ်ႈဢႃႈ။ ဢၼ်ၼႆႉႁဝ်းၶုၵ်းၸႂ်လႆႈၼင်ႇၵဝ်ႇဝႃႈ။ ပေႃးႁဝ်းလႃႈလီႁၼ် ပေႃႈႁၼ်မႄႈႁဝ်း ႁၼ်ၶဝ်တုၵ်ႉၶ ႁၼ်ၶဝ်ဢမ်ႇမီးၶူဝ်းၼုင်ႈၶူဝ်းဝႆ ႁၼ်ၶဝ်ၵိၼ်ၶဝ်ႈၵိၼ်သင်ၵေႃႈ ဢၢပ်ႈမိူၼ်ၼင်ႇလႆႈၵိၼ်ၼႆႉ ပွင်ႇဝႃႈၶဝ်မႃးယွၼ်းႁဝ်းဝႃႈၼၼ်။ ယႃႇပေဝႆႉဝႃႈဝၢင်းဝႃႈ။ သင်ဝႃႈႁဝ်းႁၼ်မိူဝ်ႈၼႆႉၼႆၵေႃႈ မိူဝ်ႈၽုၵ်ႈၼႆႉ လူဝ်ႇၼႅတ်ႈႁဵတ်းပၼ်ၵမ်းလဵဝ်ဝႃႈ။ ၵိုင်ႇတၢၼ်ႇလီႁဵတ်းပၼ်ယူႇဝႃႈ ၼႆၽြႃးပဵၼ်ၸဝ်ႈၵေႃႈႁေႃးဝႆႉ။ ႁဝ်းထုၵ်ႇလီႁႅၼ်းလူႇ ၶူဝ်းလူႇၶူဝ်းတၢၼ်းၼႆႉလႄႈ ယိူင်းၸူးထိုင်ပေႃႈထိုင်မႄႈႁဝ်း ယိူင်းၸူးထိုင်ပီႈထိုင်ၼွင်ႉ တီႈဢၼ်ႁဝ်းႁၼ်ၼၼ်ႉ ၶိုဝ်းၶဝ်ပေႃးလႆႈႁပ်ႉဝႃႈ။ ထုၵ်ႇလီႁဵတ်းယူႇဝႃႈ ၽြႃးပဵၼ်ၸဝ်ႈၵေႃႈဢမ်ႇႁၢမ်ႈ။ ၵွပ်ႈပိူဝ်ႈၶဝ် ပေႃးၶဝ်ယင်းပဵၼ်ပဵၵ်ႉတႃႇၼႆႉၼႆႉ ၶဝ်မီးသုၼ်ႇတႃႇတေလႆႈယူႇဝႃႈ။ ပေႃးၶဝ်ႁူႉၸၵ်းသႃႇထုဢဝ်ၼႆၵေႃႈ ၶဝ်ၵေႃႈလႆႈၼုင်ႈလႆႈၵိၼ်ယူႇဝႃႈ။ ၵူၺ်းၵႃႈ ပေႃးမိူဝ်ႈလႂ် ဢၵုသူဝ်ႇၵၢမ်ႇၶဝ်ၼႆႉ ယင်းဢမ်ႇပႆႇပူၼ်ႉတႄႉၵေႃႈ ၶဝ်ၵေႃႈတေလႆႈယူႇတိၵ်းတိၵ်းဢႃႈ။ ၶဝ်တေလႆႈၶၢမ်ႇတိၵ်းတိၵ်းဢႃႈ။ ၵွပ်ႈပိူဝ်ႈသင်လႃႇ မၢင်ၵေႃႉမၢင်ၽဝ်ႇၼႆႉ ဢလူဝ်း ပေႃႈႁဝ်းမႄႈႁဝ်းၼႆႉ ႁဵတ်းၵုသူဝ်ႇ ႁဵတ်းတၢင်းလီၼမ်ၼႃႇ ၵႂႃႇတီႈလႂ်ၵေႃႈ ပဵၼ်ၵႃႈၸိုဝ်ႈၶဝ် ၵႂႃႇတီႈလႂ်ၶဝ်ပဵၼ်ၶဝ်လူႇၶဝ်တၢၼ်း။ ၸႂ်ႈယူႇ ၵေႃႈၼႆ ႁဝ်းသမ်ႉမႃးထတ်းသၢင်တူၺ်း လွင်ႈတၢင်းလူႇတၢင်းတၢၼ်းၼႆႉ ၸွင်ႇမၼ်းလွတ်ႈလႅဝ်း လွင်ႈတၢင်းဢဝ်တူဝ်ၸႂ်ပိူၼ်ႈတၢႆယူႇႁႃႉ၊ ၸွင်ႇလွတ်ႈလႅဝ်း လွင်ႈဢၼ်ၶႃႈႁႅမ်တၢႆပိူၼ်ႈႁႃႉ၊ ၸွင်ႇလွတ်ႈလႅဝ်း လွင်ႈဢၼ်လဵင်ႉလဝ်ႈမဝ်းယႃႈႁႃႉၼႆ။ လွင်ႈတၢင်းဢၼ်ႁဝ်းလူႇႁဝ်းတၢၼ်းၼႆႉ ၸွင်ႇမၼ်းၽိတ်းသိၼ်။ ပေႃးၼၼ် ၵေႃႈၼႆ တီႈဢၼ်ႁဝ်းၵႂႃႇလူႇၵႂႃႇတၢၼ်းၼၼ်ႉလူး ၸွင်ႇမၼ်းပဵၼ်ၼႃးလီယူႇႁႃႉ။ ၸိူဝ်ႉၽၼ်းႁဝ်းလီယူႇသေတႃႉၼႆၵေႃႈ ၼႃးၸွင်ႇလီ၊ ဢမ်ႇၼၼ်ၵေႃႈ ၸိူဝ်ႉၽၼ်းႁဝ်းဢမ်ႇလီ ႁဝ်းသမ်ႉၵႂႃႇပုင်ႇၺႃးတီႈဢမ်ႇလီ ၽူၼ်ၵဝ်ႈပီၵေႃႈဢမ်ႇတူၵ်း ၽူၼ်ၵၢင်ပီၵေႃႈဢမ်ႇတူၵ်း ၽူၼ်ပၢႆပီၵေႃႈဢမ်ႇတူၵ်း ပွင်ႇဝႃႈ ပုၵ်ႇၵေႃႈသုမ်းလၢႆလၢႆဢႃႈ မၼ်းဢမ်ႇမီးၽူၼ်ဢၵျူဝ်းယၢင်ႇဢိတ်းဢႃႈ ဢမ်ႇလႆႈၽူၼ်ဢၵျူဝ်းဢိတ်းၵႂႃႇ။ သင်ဝႃႈၸိူဝ်ႉၽၼ်းလီၼႆၵေႃႈ သမ်ႉတေလႆႈပုၵ်ႇၺႃးၼႃးတီႈလီၼင်ႇၵဝ်ႇဢႃႈ။ ၼႃးလီၼႆႉပဵၼ်သိုဝ်ႈဢႃႈ၊ ၼႃးလီၼႂ်းသႃႇသၼႃႇပုတ်ႉထႁဝ်းၼႆႉ မီးယူႇသေပႅတ်ႇလွၵ်းဝႃႈ။ ၼႃးလီၼၼ်ႉ ၼိုင်ႈ သေႃးတႃႇပတ်ႉတိမၵ်ႉ၊ သွင် သေႃးတႃႇပတ်ႉတိၽူဝ်ႇ၊ သၢမ် သၵႃႇမိမၵ်ႉ၊ သီႇ သၵႃႇမိၽူဝ်ႇ၊ ႁႃႈ ဢၼႃႇၵႃႇမိမၵ်ႉ၊ ႁူၵ်း ဢၼႃႇၵႃႇမိၽူဝ်ႇ၊ ၸဵတ်း ဢရထမၵ်ႉ၊ ပႅတ်ႇ ဢရထၽူဝ်ႇ။ ဢၼ်ၼႆႉပဵၼ်ၽူႈၵိုင်ႇတၢၼ်ႇ ထုၵ်ႇလီႁပ်ႉတၢင်းလူႇဢႃႈ။ ၵိုင်ႇတၢၼ်ႇၵိၼ်ၶဝ်ႈၼမ်ႉသွမ်းဝႃႈ၊ ၵိုင်ႇတၢၼ်ႇ ထုၵ်ႇလီၸႂ်ႉဢႃႇႁႃႇရ ပတ်ႉၸယသီႇပိူင်သီႇပႃးဝႃႈ။ ယူႇလႃႈလႄႈ ပေႃးႁဝ်းၵိၼ်ၶဝ်ႈၼႆႉ ႁဝ်းၼုင်ႈၽႃႈသင်ႇၵၢၼ်းၸိူဝ်းၼႆႉ ပေႃးႁဝ်းဢမ်ႇပတိပတ်ႉၼႆႉ တေလႆႈၽိၸႃႇရၼႃႇ တေလႆႈဝႃႈ တေလႆႈၽိၸႃႇရၼႃႇထမ်းသေႇသေႇဝႃႈ။ မၼ်းတေမီးၵႂၢမ်းမၼ်းယူႇၼႃႇ၊ ၸဝ်ႈသၢင်ႇၵေႃႈယဝ်ႉ ၵူၼ်းႁိူၼ်းၵေႃႈယဝ်ႉ ဢၼ်ႁဝ်းဢွၼ်ၵၼ်ဝႃႈ မိူဝ်ႈၸဝ်ႉၼႆႉ မၼ်းပဵၼ်လၢႆးငၢႆႈ မၼ်းပဵၼ်ၵႂၢမ်းတႆး တီႈဢၼ်မၼ်းပွင်ႇငၢႆႈၼၼ်ႉၼႃႇ။ ပေႃးပဵၼ်မုၼ်ၸဝ်ႈၼႆၵေႃႈ တေလႆႈ မုၼ်ၸဝ်ႈ ၸဝ်ႈသၢင်ႇ ပေႃးဢဝ်ၽႃႈသင်ႇၵၢၼ်းမိူဝ်ႈလႂ်ၵေႃႈ တေလႆႈဝူၼ်ႉၶူၼ်ႉၶႆႈဝႃႈ ဢေႃႈ ၽႃႈသင်ႇၵၢၼ်းၼႆႉ ၼုင်ႈပုၼ်ႈတႃႇတေႁူမ်ႇႁပ်ႉတၢပ်ႈ ဢၼ်ၸႃႉဢၼ်မူၺ်ႇ ဢမ်ႇၸႂ်ႈဝႃႈၼုင်ႈယဝ်ႉ တေလႆႈႁႂ်ႈမၼ်းႁၢင်ႈလီႁၢင်ႈငၢမ်း ႁႂ်ႈပိူၼ်ႈႁၵ်ႉပိူၼ်ႈၸိူၵ်ႈ ဢမ်ႇၸႂ်ႈၼႆ။ ဢႃႇႁႃႇရတၢင်းၵိၼ်ၼႆႉၵေႃႈ ဢမ်ႇၸႂ်ႈဝႃႈၵိၼ်တိၵ်းတိၵ်းယူႇ ဝၼ်းလႂ်ပဵၼ်လၢႆလၢႆပွၵ်ႈ၊ ၵိၼ်ပိူဝ်ႈလူဝ်ႇႁႂ်ႈၶၼ်ႇထႃႇယူႇ၊ ၵိၼ်ၵေႃႈပိူဝ်ႈလူဝ်ႇပဵၼ်ယႃႈယႃ၊ ၵိၼ်ပုၼ်ႈတႃႇတေႁဵတ်းသႃႇသၼႃႇ။ ပုတ်ႉထၶမ်း ၽြႃးပဵၼ်ၸဝ်ႈၼႆႉ ႁိူဝ်ႈႁိူင်းၵႂႃႇတၢင်းၼႃႈၵူၺ်းၼႆဝႃႈ။ ပေႃးႁဝ်းဢမ်ႇၸၢင်ႈတိုဝ်းၵမ်တြႃးၼႆ တေလႆႈၶႆႈၼႆတိၵ်းတိၵ်းဝႃႈ၊ ပေႃးဢမ်ႇၶႆႈၼႆ ထုၵ်ႇၼီႈဝႃႈ။ ပေႃးဢမ်ႇမေႃယူႇမေႃၵိၼ် မေႃၼုင်ႈမေႃဝႆၼႆ ထုၵ်ႇၼီႈတၵႃႇဝႃႈ။ ပေႃးဝႃႈႁဝ်းၸၢင်ႈတိုဝ်းၵမ်တြႃးၼႆ ႁဝ်းႁဵတ်းၵၢၼ်ယူႇသေႇသေႇ မဵတ်ႉတႃႇႁဝ်းၵေႃႈပၼ်ယူႇသေႇသေႇ ဢၼ်ၼႆႉတႄႉ ၽိၸႃရၼႃႇ ဢမ်ႇၽိၸႃရၼႃႇၵေႃႈ ဢမ်ႇပဵၼ်သင်ဝႃႈ ဢမ်ႇၸမ်ပဵၼ်လူဝ်ႇဝႃႈဝႃႈ ၵွပ်ႈပိူဝ်ႈဝႃႈ မၼ်းၵိုင်ႇတၢၼ်ႇတႃႇတေႁပ်ႉတၢင်းလူႇယူႇဝႃႈ။ လႄႈၵွပ်ႈပိူဝ်ႈၼၼ်ၼႆႉ မၢင်ၵေႃႉမၢင်ၽဝ်ႇ တီႈဢၼ်ႁဝ်းယၢမ်ႈၶဝ်ႈမႃးလၢႆတီႈလၢႆတၢင်း မၼ်းၵေႃႈမီးလၢႆၸိူဝ်ႉလၢႆလွင်ႈ ၵမ်ႉလူဝ်ႇပၼ်သိၼ်ဝႃႈ ၵမ်ႉလူဝ်ႇဢၼ်ၼၼ်ႉဢၼ်ၼႆႉဝႃႈ ၵမ်ႉလူဝ်ႇလၢတ်ႈဢၼ်ၼႆႉဝႃႈ ပေႃးတေၼွၼ်းၵေႃႈလူဝ်ႇလၢတ်ႈ လူဝ်ႇဢထိထၢၼ်ႇဝႃႈ ပေႃးတေၶဝ်ႈမႃးၵေႃႈလူဝ်ႇဢထိထၢၼ်ႇဝႃႈ ပေႃးလူဝ်ႇၵိၼ်ၶဝ်ႈၵေႃႈလူဝ်ႇဢထိထၢၼ်ႇဝႃႈ ဢၼ်ၼႆႉမၼ်းပဵၼ်လၢႆးပိင်ႇၺၢပ်ႈသဵင်ႈသဵင်ႈ။ ၵူၺ်းၵႃႈ ပေႃးလၢႆးပရမတ်ႉတႄႉတႄႉ ပေႃးႁဝ်းၸၢင်ႈတိုဝ်းၵမ်တြႃး ဢၼ်ႁဝ်းဢွၼ်ၵၼ်ႁဵတ်းယူႇၽွင်းယၢမ်းလဵဝ်ၼႆႉ ဢၼ်ပိူၼ်ႈမႃးလူႇမႃးတၢၼ်းၵေႃႈ ၵိုင်ႇတၢၼ်ႇဢၼ်ပိူၼ်ႈလူႇပိူၼ်ႈတၢၼ်း၊ ဢၼ်ႁဝ်းၵိၼ် ဢၼ်ႁဝ်းယူႇ ဢၼ်ႁဝ်းသဝ်းၵေႃႈ ၵိုင်ႇတၢၼ်ႇဢၼ်ႁဝ်းထုၵ်ႇလီၵိၼ်လီသဝ်းဝႃႈ ဢမ်ႇထုၵ်ႇၼီႈဝႃႈ။ ဢၼ်ႁဝ်းႁဵတ်းၵၢၼ်တြႃးၼႆႉ မၼ်းပဵၼ်ၸိူင်ႉၼၼ်။ ဢၼ်ၼႆႉႁႂ်ႈႁဝ်းပွင်ႇဝႃႈ ပေႃးမၢင်တီႈမၢင်တၢင်းၼႆႉ မၼ်းတေလႆႈဝူၼ်ႉ တေလႆႈၶႆႈ တေလႆႈပၼ်ၵုသူဝ်ႇ တေလႆႈဝူၼ်ႉၶူၼ်ႉၶႆႈ လွင်ႈယူႇလွင်ႈသဝ်း လွင်ႈၵိၼ် လွင်ႈၽႃႈလိူင်သင်ႇၵၢၼ်း ပေႃးပိူၼ်ႈမႃးလူႇမႃးတၢၼ်းၵေႃႈ ၵိုင်ႉၵၢင်ႉဢဝ်ၵေႃႈဢမ်ႇလႆႈ တေလႆႈၶႆႈၶူၼ်ႉၶႆႈၵွၼ်ႇ ၸင်ႇတေဢဝ်လႆႈ။ ပေႃးပုၼ်ႈတႃႇၵူၼ်းၸၢင်ႈတိုဝ်းၵမ်တြႃးတႄႉ မၼ်းပဵၼ်တၢၼ်ႇၼၼ်ႉဝႃႈ ဢမ်ႇလူဝ်ႇပဵၼ်တၢၼ်ႇၼၼ်ႉဝႃႈ။ ပွင်ႇဝႃႈ ၵိုင်ႇတၢၼ်ႇတႃႇတေႁပ်ႉတၢင်းလူႇ ၵိုင်ႇတၢၼ်ႇတႃႇတေႁပ်ႉလွင်ႈတၢင်း ပတ်ႉၸယသီႇပိူင်သီႇပၢဝ်းၼင်ႇၵဝ်ႇဝႃႈ။ ၼၼ်ႉၼႃႇ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉ ၸိူဝ်ႉၽၼ်းလီယဝ်ႉၼႆ ထုၵ်ႇလီၵႂႃႇပုၵ်ႇၺႃးတီႈၼႃးလီဝႃႈ။ ၼႃးလီၼိုင်ႈလွၵ်းၼၼ်ႉၼႃႇ ဢၼ်ႁဝ်းဢွၼ်ၵၼ်ႁဵတ်းမိူဝ်ႈလဵဝ်ၼႆႉ ႁဝ်းယုမ်ႇယမ်ၶၼ်ႇထႃႇပဵၼ်ဢၼတ်ႉတ ႁၼ်တုၵ်ႉၶ ႁူႉတုၵ်ႉၶပဵၼ်ဢၼတ်ႉတၼႆႉ ပိူၼ်ႈႁွင်ႉဝႃႈ ၼႃးလီၼိုင်ႈလွၵ်းၼၼ်ႉၼႃႇ မိူၼ်ၼင်ႇၶတ်းၸႂ်တႃႇတေပဵၼ် တႃႇတေလႆႈမၵ်ႉလႆႈၽူဝ်ႇၼၼ်ႉၼႃႇ။ ၼႆႉပိူၼ်ႈႁွင်ႉၼႃးလီ ပႃးၸွမ်းၼိုင်ႈလွၵ်းၼင်ႇၵဝ်ႇ။ လွင်ႈဢၼ်ႁဝ်းလူႇႁဝ်းတၢၼ်းၼႆႉ လူႇပွႆႇဝႃႈ ဢမ်ႇၸႂ်ႈဝႃႈလူႇယိုတ်းဝႃႈ ဢၼ်ၼႆႉၵဝ်လူႇ ဢၼ်ၼႆႉၵဝ်တၢၼ်းလူင်း လူႇႁဵတ်းၸိူင်ႉၼၼ် လူႇႁဵတ်းၸိူင်ႉၼႆၼႆႉ ဢၼ်ၼၼ်ႉၼႆႉလူႇပွႆႇဝႃႈ။ ပေႃးလူႇပွႆႇ ဢေႃႈ ၵဝ်လူႇယဝ်ႉၵေႃႈ မၼ်းပဵၼ်ပုၼ်ႈတႃႇၵဝ်လူႇၵူၺ်း ပိူၼ်ႈၶႂ်ႈႁဵတ်းၸိူင်ႉႁိုဝ် ၶႂ်ႈဢဝ်ၸိူင်ႉႁိုဝ် ၶႂ်ႈပဵၼ်ၸိူင်ႉႁိုဝ် ၶႂ်ႈသႂ်ႇၸိူင်ႉႁိုဝ် ယူႇတီႈလႂ်ၵေႃႈ မၼ်းပဵၼ်တႃႇသႃႇသၼႃႇ မူတ်းမူတ်းသဵင်ႈသဵင်ႈၵူၺ်းၼႆ။ ဢၼ်ႁဝ်းလူႇယဝ်ႉၵေႃႈ ပဵၼ်ၵုသူဝ်ႇဝႃႈ။ ပေႃးႁဝ်းဝူၼ်ႉၸိူင်ႉၼႆၼႆႉ ဢၼ်ၼႆႉႁွင်ႉဝႃႈလူႇပွႆႇ လူႇလူၺ်ႈဢၼတ်ႉတၼၼ်ႉၼႃႇ ၽွၼ်းလီမၼ်းၼႆႉ လႆၼမ်လိူဝ်သေ ဢၼ်ႁဝ်းမၵ်းမၼ်ႈဝႃႈ။ ဢၼ်ၼႆႉႁဝ်းၶႂ်ႈလူႇ ဢၼ်ၼႆႉႁဝ်းဢမ်ႇလူႇၼႆ မၼ်းၵႆႉမီးၼႃႇ။ ၵဝ်တေလူႇၽြႃးၵူၺ်း မၢင်ၵေႃႉၵဝ်တေလူႇဝိႁၢၼ်ၵူၺ်း မၢင်ၵေႃႉၵဝ်တေလူႇဢၼ်ၼၼ်ႉဢၼ်ၼႆႉၵူၺ်း တၢင်ႇမဵဝ်းဢမ်ႇလီလူႇၼႆ သမ်ႉၸိူင်ႉၼႆ သမ်ႉမီးၵၼ်ၼင်ႇၵဝ်ႇဢႃႈ။ သမ်ႉမီးၼင်ႇၵဝ်ႇဝႃႈ မၢင်ပွၵ်ႈၵႂႃႇတူၺ်းမေႃပေႇတၢင်ႇမႃး သူဢမ်ႇလီလူႇၽြႃးၼႆ သမ်ႉဢမ်ႇႁတ်းလူႇဢႃႈ ၽြႃးၼႆႉ။ ၵေႃႈဝႃႈ သူဢမ်ႇလီလူႇဝိႁၢၼ်ၵၢၼ်ၸွင်း သမ်ႉဢမ်ႇႁတ်းလူႇဢႃႈ။ မၢင်ၵေႃႉသမ်ႉဝႃႈ ပေႃးတေဝူတ်ႈသၢင်ႇလွင်းၼႆႉ ဢမ်ႇလႆႈ သူဢမ်ႇပႆႇၵိုင်ႇထၢင်ႇ ၵိုင်ႇတၢၼ်ႇတႃႇတေဝူတ်ႈတိူဝ်ႉၼႆ။ ပေႃးဝူတ်ႈသမ်ႉတေလႆႈဝူတ်ႈလၢႆပႃးၼႃႇ သွင်ပႃးလီ သၢမ်ပႃးဢမ်ႇလီ သီႇပႃးလီ ႁႃႈပႃးဢမ်ႇလီၼႆၵေႃႈ ၸၢင်ႈမီးဝႃႈၼႆ။ မၼ်းပဵၼ်လၢႆးပေႇတၢင်ႇမူတ်းၼႃႇ။ တီႈတႄႉ ၽြႃးပဵၼ်ၸဝ်ႈဢမ်ႇဝႃႈ ဢမ်ႇမီးၼႂ်းပိတၵၢတ်ႈသၢမ်ၵွင်ၵေႃႈ ပေႃးလူႇၶႃႈၼႆႉ မၼ်းတေၶိုတ်းတူဝ်ၵဝ်ႇဢႃႈ မၼ်းတေဢမ်ႇလီဝႃႈ ပေႃးလူႇၶႃႈၼႆႉ ၸင်ႇတေလီဝႃႈၼႆ ၽြႃးပဵၼ်ၸဝ်ႈၵေႃႈဢမ်ႇဝႃႈဝႆႉ။ ထမ်းပုၵ်ႈလႂ်ၵေႃႈ မၼ်းဢမ်ႇမီးဝႆႉ။ မၼ်းပဵၼ်လၢႆးၶိုင်ပွင်ၵၢၼ်ၶွင်သြႃႇဝႆႉမၼ်းၵေႃႈ မၼ်းပဵၼ်လၢႆးႁဵတ်းၽိတ်းဝႆႉမၼ်းၵေႃႈ ဢၼ်ၼႆႉၵေႃႈ သမ်ႉၸၢင်ႈမီးဝႃႈၼႆ။ ၵွပ်ႈပိူဝ်ႈၼၼ်ၼႆ ပေႃးမီးၸိူဝ်ႉၽၼ်းလီယဝ်ႉၼႆ ႁဝ်းသမ်ႉလူဝ်ႇပုင်ႇၺႃးၼႃးတီႈလီ။ ပေႃးပုင်ႇၺႃးၼႃးတီႈလီယဝ်ႉၼႆ ၼိုင်ႈ ၽူၼ်ၵဝ်ႈပီၵေႃႈလူဝ်ႇလီ၊ သွင် ၽူၼ်ၵၢင်ပီၵေႃႈလူဝ်ႇလီ၊ သၢမ် ၽူၼ်ပၢႆပီၵေႃႈလူဝ်ႇလီ။ ၼင်ႇဢၼ်ၶဝ်ႈႁဝ်းပုၵ်ႇဝႆႉတႄႉ မၼ်းတိုၼ်းတဵမ်ထူၼ်ႈၼႃႇ၊ ပုၵ်ႇတၢၼ်ႇၸိူဝ်ႉမၼ်းတေလႆႈတၢၼ်ႇတူၼ်ႈၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ် ၼင်ႇဢၼ်ၵၢင်ၸႂ်ႁဝ်းသူးတွင်းမုင်ႈမွင်းၶႂ်ႈလႆႈၼႆႉ တဵမ်ထူၼ်ႈဝႃႈ ႁဝ်းၶႂ်ႈလႆႈသင်ၵေႃႈ ၵူၺ်းၵႃႈ ယႃႇပေၶႂ်ႈလႆႈၵိူတ်ႇလႆႈတၢႆတိၵ်းတိၵ်း ႁႂ်ႈမၼ်းၸဵဝ်းလႆႈႁၼ်တြႃး ႁႂ်ႈလႆႈႁဵတ်းတြႃးၵေႃႈ ႁႂ်ႈမၼ်းပေႃးႁၼ်ငၢႆႈငၢႆႈလူမ်လူမ် ႁႂ်ႈမၼ်းပေႃးမီးလွင်ႈတၢင်းၶတ်းၸႂ် လိူဝ်သေဝႃႈ ၶႂ်ႈပူၼ်ႉတုၵ်ႉၶ ထိုင်သုၶ လူဝ်ႇမုင်ႈမွင်းယွၼ်းၶႃႈၼႆႉၵူၺ်း ပဝ်ႉမၢႆသုင်သုတ်း ပဵၼ်ၼိပ်ႉပၢၼ်ႇၼႆၵေႃႈ ဢၼ်ၼၼ်ႉ လူႇယဝ်ႉ ဢမ်ႇဝၢင်းပူၼ်ႉဝႃႈ ၽွၼ်းလီမၼ်း တိုၼ်းႁူႉဝႃႈ မၼ်းတိုၼ်းတေလႆႈၼမ်ဢႃႈ။ ၽြႃးပဵၼ်ၸဝ်ႈဝႃႈ သင်ဝႃႈလူႇ မၼ်းၶႂ်ႈပဵၼ်ၵူၼ်းလီၽီမႅတ်ႈယူႇတႄႉ တိုၵ်ႉမိူဝ်ႈၵူၺ်းဝႃႈ ဢမ်ႇၸႂ်ႈဝႃႈပဵၼ်ၵူၼ်းလႅတ်းတိူဝ်ႉဝႃႈ။ ပေႃးလူႇယဝ်ႉၼႆႉ လိူဝ်သေၼိပ်ႉပၢၼ်ႇ တီႈၵတ်းယဵၼ်ၼႆႉ ဢမ်ႇၶႂ်ႈဢဝ်လႆႈ။ ပေႃးယင်းဢၢၼ်းၸိူင်ႉၼႆတႄႉ ဢၼ်ၼႆႉႁွင်ႉဝႃႈ မေႃလူႇမေႃတၢၼ်းဝႃႈ။ ၽူၼ်ၵဝ်ႉဝီႈပဵၼ်ႁိုဝ်လႃႇ။ ႁဝ်းမီးၸေႇတၼႃႇႁင်းၵူၺ်း ဢမ်ႇမီးၽႂ်တဵၵ်းတဵင်။ ပေႃးဢၼ်တဵၵ်းတဵင်ဢၼ်ဝႃႈၼၼ်ႉ လူႇဢၼ်ၼၼ်ႉလႄႈ လူႇဢၼ်ၼၼ်ႉလႄႈ မိူၼ်ၼင်ႇ လူႇၶၢမ်ႇလိပ်းလိပ်းလႅင်လႅင်ၼၼ်ႉၼႃႇ။ မၢင်ၵေႃႉၵေႃႈသမ်ႉဢၢၼ်းၼႃႇ ဢမ်ႇၸၢင်ႈႁဵတ်းၸိူင်ႉပိူၼ်ႈ မုၼ်ၸဝ်ႈယွၼ်းမႃးလူး တၵႃႇလႆႈၸူၵ်းလူႇ။ ဢၼ်ၼႆႉပိူၼ်ႈႁွင်ႉဝႃႈ ၽူၼ်ၵဝ်ႉပီမၼ်းၶႂ်ႈလီဝႃႈ မၼ်းမီးၸေႇတၼႃႇဢွၵ်ႇမႃးႁင်းၵူၺ်းႁဝ်းၼၼ်ႉၼႃႇ။ မိူၼ်ၼင်ႇတူဝ်ႁဝ်းမီးၸေႇတၼႃႇဢွၵ်ႇမႃးႁင်းၵူၺ်း ႁဝ်းႁူႉဝႃႈ ဢေႃႈ ဢၼ်လႂ်ထုၵ်ႇလီလူႇ ဢၼ်လႂ်ထုၵ်ႇလီဢမ်ႇလူႇၵေႃႈ ႁဝ်းၵေႃႈသမ်ႉလူဝ်ႇလႆႈမီးၺၢၼ်ႇၼင်ႇၵဝ်ႇ။ ဢမ်ႇၸႂ်ႈဝႃႈဢမ်ႇမီးၺၢၼ်ႇၼႃႇ ဢၼ်လႂ်ထုၵ်ႇၸမ်ပဵၼ်တႄႉတႄႉၼႆႉၵေႃႈ ဢၼ်ၼႆႉၸေႇတၼႃႇႁဝ်းဢွၵ်ႇမႃးႁင်းၵူၺ်း။ ဢၼ်ၼႆႉပွင်ႇဝႃႈ ၽူၼ်ၵဝ်ႉပီၵေႃႈလီဝႃႈ။ ၵေႃႈၼႆ ၽူၼ်ၵၢင်ပီဝႃႈ ႁဝ်းဝႃႈႁဝ်းတေလူႇဝႃႈ ၽူၼ်ၵဝ်ႉပီ မၼ်းပဵၼ်သင်ဢႃႈ ၸဝ်ႈၼႆႉ သဵင်ႈၵႃႈႁိုဝ်မူတ်းၵႃႈႁိုဝ်ၵေႃႈ ဢမ်ႇပဵၼ်သင်။ ၵေႃႈလႆႈ ပေႃးထိုင်တီႈမၼ်းၸူၵ်း ၸူၵ်း ၸူၵ်း ၸူၵ်းဢႃႈ ၸူၵ်း ၸူၵ်း ထူင်ပေႃးယွၵ်းၼၼ်ႉၼႃႇ ၶႂ်ႈလိူဝ်ၸႂ်မႃး ၶႂ်ႈၶၢင်းမႃး ၵမ်းၼႆႉ ၸေႇတၼႃႇၵေႃႈ ၶႂ်ႈပိူင်ႈမႃး။ ပေႃးမၼ်းဝႃႈတၢႆတူဝ်ၼႆႉ မၼ်းမေႃပဵၼ်ၸိူင်ႉၼၼ်ဝႃႈ။ ပေႃးႁဝ်းဝႃႈတတ်းသိၼ်ဝႃႈ ႁဝ်းတေလူႇၶႃႈၼႆႉၼႃႇ လူႇၶႃႈၼႆႉၼႃႇၼႆၵေႃႈ မၼ်းၵေႃႈယဝ်ႉဢႃႈ ဢမ်ႇလႆႈသုၵ်ႉသၵ်ႉဢႃႈ။ ပေႃးႁဝ်းတေဝႃႈသဵင်ႈၵႃႈႁိုဝ်ၵေႃႈ ဢမ်ႇပဵၼ်သင် ဢၼ်ၼၼ်ႉတႄႉ ဢမ်ႇလီဝႃႈၼႃႇ။ ဢၼ်ၼႆႉ ႁဝ်းတွင်းဝႆႉ တၢင်းၽႂ်တၢင်းမၼ်းၼႃႇ။ ပေႃးၵႂႃႇၺႃးတီႈမုၼ်ၸဝ်ႈၶႂ်ႈလႆႈၼႆတႄႉ မၼ်းထၢင်ႇႁၢင်ႈလီၼႃႇ။ ၶွင်ဝႃႈသဵင်ႈၵႃႈႁိုဝ်ၵေႃႈ ထူင်သႃႇဢဝ်ၼႃႇ။ ၵမ်းၵႃႈႁိုဝ်ၵေႃႈ ယွၼ်းယူႇတိၵ်းတိၵ်းၵေႃႈ ၵမ်းလိူဝ်ၸႂ်ယူႇ။ ၶွင်တၵႃႇပေႃးၵူဝ်မုၼ်ၸဝ်ႈယူႇၼႃႇ။ ပေႃးႁၼ်ၼႃႈမုၼ်ၸဝ်ႈၼႆႉ မဵဝ်းမုၼ်ၸဝ်ႈၼႆႉ မၼ်းမေႃယွၼ်းပိူၼ်ႈၼေႃႈ။ ဢဝ်မႃးလႄႈၼႆတိၵ်းၼႃႇ။ သႃႇသၼႃႇပိူၼ်ႈသမ်ႉမႃးဢဝ်လႄႈၼႆၼႃႇ။ ႁဝ်းၵၢၼ်ႉပိူၼ်ႈတိၵ်းတိၵ်း သႃႇသၼႃႇပိူၼ်ႈသမ်ႉ ပိူၼ်ႈပၼ်တိၵ်းတိၵ်းလူး။ ပိင်ႇၺႃႇတၢင်းႁူႉၵေႃႈ ပိူၼ်ႈသွၼ်ပၼ်၊ ဢီႈသင်ၵေႃႈ ပိူၼ်ႈၸွႆႈပၼ်လူး။ ပုတ်ႉထသႃႇသၼႃႇႁဝ်းၼႆႉ မၢင်မဵဝ်းမၼ်းဢမ်ႇၸႂ်ႈၸိူင်ႉၼၼ်ၼႃႇ။ ပေႃးႁၼ်ၼႃႈတၵႃႇၼႆၵေႃႈ ပေႃးဢဝ်မႃးဢဝ်တိၵ်းတိၵ်းၼႃႇ။ ဢၼ်ၼႆႉၵေႃႈ မၼ်းဢမ်ႇလီပဵၼ်ၼင်ႇၵဝ်ႇ။ ပေႃးႁဝ်းသမ်ႉဢမ်ႇႁူႉၼႆ ႁဝ်းၸွမ်းၸႂ်ယူႇတိၵ်းတိၵ်းၵေႃႈ ႁဵတ်းၽိတ်းယူႇတိၵ်းတိၵ်းၼၼ်ႉၼႃႇ။ ႁဝ်းႁူႉဝႃႈ ၼႃးမၼ်းဢမ်ႇလီၵေႃႈ ႁဝ်းၵႂႃႇပုၵ်ႇတိၵ်းတိၵ်းၵေႃႈ မၼ်းၼႆႉၵေႃႈလီၸိူင်ႉႁိုဝ်။ ပေႃးဝႃႈၵႂႃႇပုၵ်ႇၺႃးတီႈၼႃးဢမ်ႇလီၼႆ ပွင်ႇဝႃႈႁိုဝ်လႃႇ၊ ဢမ်ႇမီးသိၼ်မီးထမ်း ဢမ်ႇမီးတြႃးၼႆလႄႈ ႁဝ်းဝႃႈ တီႈၵေႇသုတ်းမၼ်းလႄႈ လူဝ်ႇမီးသိၼ်ဝႃႈ။ တွၼ်ႈၼင်ႇ ႁဝ်းၵႂႃႇယွၼ်းသိၼ်ၼႂ်းဝတ်ႉၼႃႇ ႁဝ်းပဵၼ်ပေႃႈၶၢဝ်မႄႈၶၢဝ် ႁဝ်းယင်းမီးသိၼ်ပႅတ်ႇၼႃႇ ႁဝ်းဝႃႈတိူၵ်ႉတိူၵ်ႉမၼ်းၼႃႇ။ ပေႃးၶမ်ႈမႃး ႁဝ်းၵေႃႈယင်းဢမ်ႇပၵ်းမွၵ်ႇပၵ်းသင် ႁဝ်းၵေႃႈယင်းဢမ်ႇၵိၼ်ၶဝ်ႈၼႆလႄႈ ႁဝ်းဝႃႈ ၵေႃႈ ၵေႃႈၵႃႈမၢင်ၽဝ်ႇမၢင်ပွၵ်ႈ ပေႃးႁဝ်းၵႂႃႇထူပ်းၺႃးမုၼ်ၸဝ်ႈ ၼႂ်းဝတ်ႉၼႂ်းဝႃးၵေႃႈ ပိူဝ်ႈမၼ်းပဵၼ်ၼမ်ဢႃႈ သမ်ႉၵိၼ်ၵိၼ်ၸေးၸေးလူး ႁဝ်းဝႃႈ မၢင်တီႈမၢင်တၢင်းၵေႃႈ ၵိၼ်ပေႃးၸွတ်ႇပေႃးၸေးလူး။ ယိင်ႈမိူင်းဢၼ်ၼႄႇၸၢပ်ႈတီႈၼႆႈ ၶႅၼ်းႁၢႆႉ ၶႅၼ်းၵိၼ်ၸွတ်ႇၵိၼ်ၸေး။ သိၼ်ၵေႃႈ မၼ်းဢမ်ႇမီးၼႃႇ ပေႃးၼၼ် ပေႃးသိၼ်ဢမ်ႇမီးယဝ်ႉၼႆ ပွင်ႇဝႃႈ ၼႃးမၼ်းဢမ်ႇလီဢႃႈ။ ႁဝ်းၶႂ်ႈပုၵ်ႇၸိူဝ်းၵေႃႈ မၼ်းၶႂ်ႈၼၢၼ်း မၼ်းၶႂ်ႈၼၢၼ်းၼႃႇ လိၼ်ၼႃးမၼ်းၶႅမ်ႉဢဝ်လူး။ မိူၼ်ၼင်ႇၼၼ်ၼင်ႇၵဝ်ႇဢႃႈ ၽူၼ်ၵၢင်ပီၵေႃႈ လူဝ်ႇလီဝႃႈ၊ ၽူၼ်ပၢႆပီၵေႃႈ သမ်ႉလူဝ်ႇလီၼင်ႇၵဝ်ႇဝႃႈ။ ဢၼ်မဵဝ်းႁဝ်းပုၵ်ႇၼႃးၼႆႉ ပုၵ်ႇၶဝ်ႈၼႆႉ ၽူၼ်ပၢႆပီပဵၼ်ႁိုဝ်လႃႇ၊ ထိုင်တီႈဢၼ်ႁဝ်းလူႇသုတ်းသဵင်ႈၵႂႃႇယဝ်ႉၼႆႉ ႁဝ်းတေလႆႈယိူင်းၸူး သႃႇသၼႃႇဝႃႈ။ ဢမ်ႇၸႂ်ႈဝႃႈ ယိူင်းၸူးပုၵ်ႉၵူဝ်ႇၵေႃႉလဵဝ်ဝႃႈ၊ ဢမ်ႇၸႂ်ႈဝႃႈ ယုမ်ႇယမ်ၸဝ်ႈၼႆႉလႄႈ ၵွပ်ႈပိူဝ်ႈၸဝ်ႈၼႆႉလႄႈ ႁဝ်းလူႇၵႂႃႇၼႆ ယႃႇပေႁဵတ်းၸိူင်ႉၼၼ်ဝႃႈ။ ၶိုဝ်းႁဝ်းယိူင်းၸူးသင်ႇၶႃႇတင်းၼမ်ဝႃႈ၊ ယိူင်းၸူးၽြႃးတြႃးသင်ႇၶႃႇတင်းၼမ်ဝႃႈ၊ ယႃႇပေယိူင်းၸူးၵေႃႉလဵဝ်ဝႃႈ။ ပေႃးယိူင်းၸူးၵေႃႉလဵဝ်ၼႆႉ မၼ်းမေႃပိူင်ႈဢႃႈ၊ ၸေႇတၼႃႇမေႃတူၵ်းဢႃႈ။ ပေႃးထိုင်ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆႉ ၸဝ်ႈပႃးၼၼ်ႉ သမ်ႉႁဵတ်းဢမ်ႇသၢင်ႇထုၵ်ႇ ဢမ်ႇမႅၼ်ႈမေႃၵၼ်မႃး ၽိတ်းၵၼ်မႃးၼႆႉ ၸေႇတၼႃႇမၼ်းတေတူၵ်းဢႃႈ။ သေလၢႆမႃးၵမ်းၼႆႉ ဢလူဝ်း ၵဝ်ၵၢၼ်ႉလူႇဝႆႉ ထၢင်ႇဝႃႈမၼ်းတေၶႅမ်ႉလီလီၼႃႇ ပဵၼ်ၸိူင်ႉၼႆၵႂႃႇ ဢဝ်ဢမ်ႇမႅၼ်ႈထုၵ်ႇၵၼ်ၵႂႃႇၼႆႉ တႃႉသေလၢႆယဝ်ႉ။ ၵဝ်ၵၢၼ်ႉႁဵတ်းၵၢၼ်ႉလူႇ ၵဝ်ၵၢၼ်ႉပၼ်မၼ်းဝႆႉၼႆႉ ၸႂ်တူၵ်းဢဝ်ၼႃႇ ႁဝ်းဝႃႈ။ ဢၼ်လီသမ်ႉ ယဵၼ်းပဵၼ်ဢၼ်ႁၢႆႉပႅတ်ႈယဝ်ႉၵေႃႈ ႁွင်ႉဝႃႈ ၽူၼ်ပၢႆပီၼႆႉ မၼ်းၶႅမ်ႉဢႃႈ ၼႆ။ ပေႃးပဵၼ်ၼၼ်မႃးၼႆႉ လွင်ႈတၢင်းယူႇတၢင်းသဝ်း လွင်ႈတၢင်းမၢၵ်ႈမီးလီပဵၼ်ၶွင်ႁဝ်းၼႆႉ မၼ်းၵေႃႈတေယွမ်းၵႂႃႇၵမ်းလဵဝ်ၼႆဝႃႈ။ ၸင်ႇဝႃႈ မၢင်ၵေႃႉမၢင်ၽဝ်ႇၼႆႉ မၼ်းမေႃမီးၼၼ်ႉၼႃႇ မီးၼမ်ၼမ်။ တီႈလႂ်ၵေႃႈႁဝ်းလူႇ တီႈလႂ်ၵေႃႈႁဝ်းတၢၼ်း။ ဢလူဝ်း မၢင်ၵေႃႉၵေႃႈ ပေႃးပွင်ႉၼင်ႇၵဝ်ႇ ဢလူဝ်း တၢၼ်းပေႃးတေၽၢၼ်ယွၼ်ႉမၼ်းၼႃႇ။ ဢဝ်တင်ႈတႄႇႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်ၼႆႉ ပေႃးဢမ်ႇပၼ်ၽူၼ်ဢၵျူဝ်းသေဢိတ်း ထိုင်မိူဝ်ႈယၢမ်းလဵဝ်ၼႆႉ ၵႃႉၵႃႉၶၢႆၶၢႆၵေႃႈ ဢမ်ႇမိူၼ်ဢူၵ်းမိူၼ်ၸႂ်၊ ၵႂႃႇတၢင်းလႂ်ၵေႃႈ လူႉလူႉသုမ်းသုမ်း၊ မီးလုၵ်ႈၵေႃႈ လိူဝ်ၵမ်းဝႃႈယၢပ်ႇ၊ မဵဝ်းၸၢၵ်ႇၶူဝ်းၶွင်ငိုၼ်းၶမ်းၵေႃႈ ဢမ်ႇယူႇ၊ လႆႈမႃးၵေႃႈ ဢွၵ်ႇၵႂႃႇ။ ႁဝ်းပေႃးပဵၼ်ၵူၼ်းလူႇၵူၼ်းတၢၼ်းၼိုင်ႈၵေႃႈ ထိုင်တီႈတၢႆမႃးသမ်ႉဝႃႈ ယူႇယူႇသမ်ႉမႃးပၼ်ၽၼ်လုၵ်ႈလၢင်း သင်ဝႃႈ မႃးပဵၼ်ၽဵတ်ႇပဵၼ်ၽီ ပႂ်ႉၸွမ်းဝတ်ႉၸွမ်းဝႃး ပႂ်ႉၸွမ်းႁေႃၸွမ်းႁိူၼ်းၼႆႉ မၼ်းၶိုၵ်ႉဢႃႈ ၸိူင်ႉၼႆၼႆႉ မၼ်းမီးလွင်ႈတၢင်းမၼ်းၼင်ႇၵဝ်ႇဝႃႈ ၵွပ်ႈပိူဝ်ႈဝႃႈ ၸိူဝ်ႉၽၼ်းႁဝ်းလီယဝ်ႉႁႃႉ။ ၼိုင်ႈ ပေႃးၸိူဝ်ႉၽၼ်းလီယဝ်ႉၼႆ လိၼ်မၼ်းလီယဝ်ႉႁႃႉ။ သွင် ပေႃးလိၼ်လီယဝ်ႉၼႆ ၼႃးမၼ်းၼႆႉ ၸွင်ႇလီႁႃႉ လိၼ်ၼႃးမၼ်းၼႃႇ။ ၵမ်းၼႆႉ သၢမ်မႃးၼႆႉ ၽူၼ်ၵဝ်ႈပီ ၽူၼ်ၵၢင်ပီ ၽူၼ်ပၢႆပီၼႆႉ ၸွင်ႇမၼ်းလီ။ သင်ဝႃႈမၼ်းလီတဵမ်ထူၼ်ႈၼႆ ၽြႃးပဵၼ်ၸဝ်ႈ တိုၼ်းဢဝ်မႃးၶၢမ်ႇဝႆႉဝႃႈ တိုၼ်းတေတဵမ်ထူၼ်ႈ ၵူႈၸိူဝ်ႉၵူႈလွင်ႈဝႃႈ ဢၼ်ၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉ ႁဝ်းသူးတွင်းသင်ဝႃႈ တိုၼ်းပဵၼ်ၼၼ်ႉၵမ်းလဵဝ်ဝႃႈ ၼမ်ႉၵတ်ႉမၼ်းၼၼ်ႉ။ ၵွပ်ႈပိူဝ်ႈၼၼ် ၼင်ႇၵဝ်ႇၼႆႉ ပေႃးႁဝ်းဢမ်ႇမေႃယူႇမေႃသဝ်း ႁဝ်းဢမ်ႇမေႃဝႆႉဝၢင်းတူဝ်ဝၢင်းၸႂ် ၸႂ်တိတ်းဢၼ်လႂ်ၵေႃႈ ပဵၼ်ဢၼ်ၼၼ်ႉ။ ဢမ်ႇၸႂ်ႈဝႃႈ ၸႂ်တိတ်းၶႂ်ႈမႃးယူႇႁိူၼ်းၼႆႉ တေပဵၼ်ၵူၼ်းတိၵ်းတိၵ်းၼႆႉ မၼ်းဢမ်ႇပဵၼ်။ ၼႆႉ ၸႂ်တိတ်းၼႃးၼႆႉ ၸၢင်ႈၵႂႃႇပဵၼ်သင်လႃႇ ၵႂႃႇပဵၼ်ၼူၵ်ႉယၢင်းႁႃႉ လႄႈ ၵႂႃႇပဵၼ်ပူပဵၼ်ႁွႆႁႃႉ ဢမ်ႇၸႂ်ႈ ၵႂႃႇပဵၼ်ဝူင်ႈပဵၼ်ႁွႆ ၵိၼ်ၶဝ်ႈႁႃႉၼႆ ႁဝ်းၵေႃႈဢမ်ႇႁူႉၼႃႇ။ ၸႂ်ၼႆႉ မၼ်းဝႆးၼႃႇလူး။ ပေႃးႁဝ်းဢမ်ႇမႃးၽိုၵ်းဝႆႉ ႁဝ်းဢမ်ႇမႃးၸၢင်ႈဝႆႉ ႁဝ်းဢမ်ႇမႃးၵမ်ဝႆႉ ၸင်ႇဝႃႈ ဢၼ်လူင်းၼႆႉမၼ်းငၢႆႈ ဢၼ်ၶိုၼ်ႈၼႆႉမၼ်းယၢပ်ႇ။ ၽီၵေႃႈယဝ်ႉ သၢင်ၵေႃႈယဝ်ႉ တၢႆယူႇပၢၵ်ႇၵေႃႉႁဵင်ၵေႃႉ တႃႇတေပွၵ်ႈၶိုၼ်းပဵၼ်ၵူၼ်းၼႆႉ မီးၼိုင်ႈၵေႃႉ။ လိူဝ်သေၼၼ်ႉ ပွၵ်ႈၶိုၼ်းဢပႄႇသီႇၽုမ်ႇ မီးသဵင်ႈသဵင်ႈ။ ၵွပ်ႈပိူဝ်ႈမၼ်းပဵၼ်လွင်ႈတႄႉလႄႈ ႁဝ်းယႃႇပေထၢင်ႇဝႃႈ မၼ်းပဵၼ်ဢပုမ်ႇ။ ၵွပ်ႈပိူဝ်ႈမၼ်းပဵၼ်ၵႂၢမ်းသွၼ်ၽြႃးတႄႉတႄႉလႄႈ ၵေႃႈၸင်ႇတေမႃးမွၵ်ႇသင်ႇသွၼ် ႁႂ်ႈႁဝ်းပေႃးလႆႈႁူႉလွင်ႈတၢင်း ဢၼ်လႂ်ၽိတ်း ဢၼ်လႂ်ထုၵ်ႇ ဢၼ်လႂ်ထုၵ်ႇတီႈႁဵတ်းလႄႈ ဢၼ်လႂ်ဢမ်ႇထုၵ်ႇတီႈႁဵတ်းၼၼ်ႉ။ ၸင်ႇဝႃႈ ႁဝ်းၵိူတ်ႇမႃးပဵၼ်ၵူၼ်းၽဝၸၢတ်ႈၼိုင်ႈယဝ်ႉၼႆၵေႃႈ ယႃႇပေႁဝ်းသုမ်းလွၵ်ႇသုမ်းလၢႆ လွင်ႈတၢင်းၸဵပ်းတၢင်းမႆႈ တီႈမၼ်းပဵၼ်ယူႇ ဢၼ်ႁဝ်းတူၺ်းတြႃးယူႇၼႆႉ မၼ်းဢမ်ႇၶႂ်ႈလႃႇသင် ဝူၼ်ႉၸိူင်ႉၼႆ မၼ်းပဵၼ်လွင်ႈလဵၵ်ႉလဵၵ်ႉၵူၺ်း။ ပေႃးပဵၼ်မဵဝ်းၵေႃႈ မဵဝ်းဢၼ်ပိူၼ်ႈထူဝ်းၶဵမ်ၵမ်းၼိုင်ႈၵူၺ်းၼင်ႇၵဝ်ႇ။ မိူၼ်ၵူၼ်းယူႇလႄႈ ပိူၼ်ႈသိတ်ႇၶဵမ်ၼႂ်းၵမ်းဢႃႈ ၸဵပ်းႁူဝ်လူင်ၵူၺ်း။ ၶႅၼ်းလႄႈ ပိူၼ်ႈတေဢဝ်မတ်ႉလႄႈ ပေႃႉပေႃႉပုပ်ႉပုပ်ႉ တီတီ ဢဝ်ၵိူဝ်သႂ်ႇ ဢဝ်ၼမ်ႉၵိူဝ်ယၢတ်ႇသႂ်ႇ ၵႂႃႇႁင်းလႅတ်ႇၼႃႇ ၵႂႃႇႁင်းထၢၼ်ႇ ဢဝ်ၼမ်ႉမႆႈ ၼမ်ႉႁွၼ်ႉ ၼမ်ႉလဵၵ်း ၼမ်ႉတွင်း လေႃႇသႂ်ႇ ၶႅၼ်းလိူဝ်ၼၼ်ႉၼႃႇ။ ဢၼ်ၼႆႉ ႁဝ်းယိူၼ်ႉဢဝ်ၼႆႉ သမ်ႉပဵၼ်ၵုသူဝ်ႇႁဝ်းထႅင်ႈ သမ်ႉပဵၼ်လွင်ႈတၢင်းယိူၼ်ႉႁဝ်းထႅင်ႈ။ ထၢင်ႇဝႃႈတေသုမ်းသမ်ႉလႆႈၼမ်ႉမျၢတ်ႈၼင်ႇၵဝ်ႇ ဢၼ်ႁဝ်းယိူၼ်ႉႁဵတ်းၵၢၼ်တြႃးၼႆႉ ၸင်ႇဝႃႈ တီႈၽြႃးပဵၼ်ၸဝ်ႈဝႃႈ တူဝ်သတ်ႉတဝႃႇၼႆႉ ဢမ်ႇပူၼ်ႉလွင်ႈတၢင်း ၵွပ်ႈပိူဝ်ႈထမ်းမီး ဢမ်ႇႁၼ်ထမ်း ၸႂ်ဢမ်ႇႁူႉ ပၼ်ႇတူင်ႇၶိုၼ်ႈၶိုၼ်ႈလူင်းလူင်း ဢၼ်ၼႆႉ သတ်ႉတဝႃႇ တီႈဢၼ်မၼ်းၼႄၼမ်ႉၼႄတူဝ်လႆႈ။ ၵူၺ်းၵႃႈ သတ်ႉတဝႃႇ တီႈဢၼ်မၼ်းႁူႉလႆႈ ၼႂ်းတူဝ်ၽႂ်ၸႂ်မၼ်းၼႆႉ ပဵၼ်ဢၼ်လႂ် သတ်ႉတဝႃႇ ဢၼ်ႁူႉလႆႈ ၼႂ်းတူဝ်ၸႂ်ၽႂ်မၼ်းၼၼ်ႉ ထၢတ်ႈလိၼ်ၼမ်ႉလူမ်းၾႆးဝႃႈ ဢၼ်ၼႆႉပဵၼ်သီႇဝႃႈ။ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း ဝႃႇယေႃးထၢတ်ႈ တေႇၸေႃးထၢတ်ႈ ဢႃႇပေႃးထၢတ်ႈ ပထဝီႇထၢတ်ႈ ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ ပဵၼ်ထၢတ်ႈလူမ်း၊ ဢၼ်မႆႈၵတ်းပဵၼ်ထၢတ်ႈၾႆး၊ ဢၼ်ၼၵ်းဝဝ်ဢွၼ်ႇၶႅင်ပဵၼ်ထၢတ်ႈလိၼ်၊ ဢၼ်ၸပ်းယၢႆႈၸိုမ်းယၢပ်ႇပဵၼ်ထၢတ်ႈၼမ်ႉ ၼႆႁွင်ႉဝႃႈ မီးတီႈတူဝ်သတ်ႉတဝႃႇဝႃႈ။ ၼႂ်းတူဝ်ႁဝ်းၵေႃႈမီးဢႃႈ သီႇၼႃႇ။ ထႅင်ႈသွင်ၼႆႉ သမ်ႉပဵၼ်သင်လႃႇ၊ တေႃးမၼသဝေႇတၼႃႇ သေႃးမၼသဝေႇတၼႃႇ မီးတုၵ်ႉၶလႄႈသုၶဝႃႈ။ ပေႃးမႃးပွင်းသွင်လႄႈသီႇ ပဵၼ်ႁူၵ်း။ ၵမ်းၼႆႉ ၸဵတ်းမႃးၼႆႉ သမ်ႉမီးဝိၺ်ႇၺၢၼ်ႇဝႃႈ၊ မီးဝိၺ်ႇၺၢၼ်ႇထပ်ႉႁူႉဝႃႈ။ မဵဝ်းဢၼ်ၼႆႉၼႆႉ တူဝ်ပဵၼ်မႃ ပဵၼ်မႅဝ်း၊ တူဝ်ပဵၼ်ဝူဝ်း ပဵၼ်ၵႂၢႆးၵေႃႈမီးဢႃႈ။ ဢမ်ႇၸႂ်ႈဝႃႈၵူၼ်းႁဝ်း ဝူဝ်းၵႂၢႆးၵေႃႈ မၼ်းမီးၸဵပ်း မီးသႅပ်ႇ မီးမႆႈယူႇ။ ဝူဝ်းၵႂၢႆးၼၼ်ႉ မီးထၢတ်ႈလိၼ်ၼမ်ႉလူမ်းၾႆးၼင်ႇၵဝ်ႇ၊ မၼ်းၵေႃႈမီး ဢၼ်ပျေႃႇ ဢၼ်ၶၢၼ်ၸႂ်။ မိူဝ်ႈၶၢဝ်းယၢမ်းမီးယိူဝ်ႈမီးယႃႈ ၵႂႃႇႁႃၵိၼ်ၼမ်ႉၵိၼ်ယႃႈၵေႃႈ မၼ်းၵေႃႈတုၵ်ႉၶၼင်ႇၵဝ်ႇ။ မိူဝ်ႈပျေႃႇၵေႃႈပျေႃႇၼင်ႇၵဝ်ႇ၊ မိူဝ်ႈပိူၼ်ႈဢဝ်ႁဵတ်းၵၢၼ်ၼႆႉၵေႃႈတုၵ်ႉၶ။ မိူဝ်ႈမၼ်းလႆႈလိုဝ်ႈလႆႈသဝ်းတႄႉၵေႃႈ တေႃႇတႄႉပျေႃႇ။ မၼ်းၵေႃႈသမ်ႉမီးၸႂ်ႁၵ်ႉတူဝ်ၵူဝ်တၢႆၼင်ႇၵဝ်ႇဢႃႈ။ တူဝ်ဝူဝ်း တူဝ်ၵႂၢႆး တူဝ်မႃ တူဝ်မႅဝ်းၼၼ်ႉ ပဵၼ်သတ်ႉတဝႃႇၼင်ႇၵဝ်ႇဢႃႈ။ ၵူၼ်းႁဝ်းၵေႃႈ မၼ်းၵေႃႈမိူၼ်ၼင်ႇၼၼ်ၼင်ႇၵဝ်ႇ ပဵၼ်သတ်ႉတဝႃႇဢႃႈ။ ၵူၺ်းၵႃႈ မၼ်းပိူင်ႈၵၼ်ၸိူင်ႉႁိုဝ်ၼႆ ၵူၼ်းၼႆႉမီးပိင်ႇၺႃႇဝႃႈ မၼ်းပိူင်ႈၵၼ်ၼၼ်ႉၼႆၵူၺ်း။ ပေႃးဝႃႈမၼ်းမီးပိင်ႇၺႃႇၵေႃႈ မၼ်းတေၵႂႃႇပိူင်ႈသင်ၵၼ်ဝူဝ်းၵႂၢႆးဢဝ်လႃႇ၊ မၼ်းတေၵႂႃႇပိူင်ႈသင်ၵၼ်ၵပ်းသတ်ႉတဝႃႇ၊ မၼ်းတေၵႂႃႇပိူင်ႈသင်ၵၼ် ဢၼ်ပဵၼ်ဝူဝ်း ပဵၼ်ၵႂၢႆး ပဵၼ်မူ ပဵၼ်မႃ ပဵၼ်မႅဝ်းဢဝ်လႃႇ၊ မၼ်းၵေႃႈဢမ်ႇပိူင်ႈၵၼ်ၼႃႇ။ ယူႇလၢႆလႄႈ ဢၼ်ႁဝ်းပဵၼ်ၵူၼ်းၼႆႉ ႁဝ်းတေလႆႈမီးၺၢၼ်ႇပိင်ႇၺႃႇ။ ၺၢၼ်ႇပိင်ႇၺႃႇ တီႈမၼ်းမျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼၼ်ႉ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈတုၵ်ႉၶပဵၼ်ဢၼတ်ႉတ၊ သမ်ႇမႃႇတိတ်ႉထိ ႁၼ်ၶၼ်ႇထႃႇႁႃႈပိူင်ၼႆႉပဵၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈၶၼ်ႇထႃႇႁႃႈပိူင်ၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼႆႉဝႃႈပဵၼ်ပိင်ႇၺႃႇ။ ပေႃးဢမ်ႇၼၼ်ၼႆၵေႃႈ ပဵၼ်တိရိတ်ႉသၢၼ်ႇ ပဵၼ်သတ်ႉတဝႃႇ ပဵၼ်တီႈဢၼ်ၸဵတ်းတီႈ ဢမ်ႇဝႃႈပဵၼ်ပႃ ပဵၼ်ႁွႆ ပဵၼ်မႃ ပဵၼ်မႅဝ်း ပဵၼ်မူ ပဵၼ်ပဵတ်း ပဵၼ်ဝူဝ်း ပဵၼ်ၵႆႇ တူဝ်သွင်တိၼ်သီႇတိၼ် တူဝ်ဢၼ်မီးလၢႆလၢႆတိၼ် တူဝ်ဢၼ်ဢမ်ႇမီးတိၼ် တူဝ်ယူႇတၢင်းၼိူဝ် တူဝ်ယူႇၼႂ်းၼမ်ႉ တူဝ်ယူႇၼႂ်းလိၼ် မၼ်းၵေႃႈမိူၼ်ၶဝ် ၶဝ်ၵေႃႈမိူၼ်ႁဝ်းၵူၺ်းၼင်ႇၵဝ်ႇဢႃႈ။ မၼ်းပိူင်ႈၵၼ်ၼၼ်ႉၼႃႇ။ ယွၼ်ႉပိူဝ်ႈၼၼ်ၼႆႉ ဢၼ်ႁဝ်းမႃးႁဵတ်းၵၢၼ်တြႃးဝၼ်းမိူဝ်ႈၼႆႉ ႁွင်ႉဝႃႈ ဝိပသ်သၼႃႇၺၢၼ်ႇၼႆႉ ၺၢၼ်ႇႁူႉႁၼ် တႃႇတေဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းသတ်ႉတဝႃႇၸဵတ်းၶူင်းၸဵတ်းတီႈၼႆႉ ဢၼ်ၼႆႉ ပဝ်ႉမၢႆသုင်သုတ်း။ ပေႃးႁဝ်းဢမ်ႇၶႂ်ႈပဵၼ်သတ်ႉတဝႃႇၼႆၵေႃႈ ႁဝ်းလူဝ်ႇပူၼ်ႉ ႁဝ်းလူဝ်ႇႁူႉလွင်ႈသတ်ႉတဝႃႇ။ တႃႇတေဢမ်ႇပဵၼ်သတ်ႉတဝႃႇၼၼ်ႉၼႆႉ ႁဝ်းတေလႆႈမီးၺၢၼ်ႇပိင်ႇၺႃႇ ၺၢၼ်ႇပိင်ႇၺႃႇ သမႃႇတိထိ ႁၼ်သင် ႁၼ်ၸဵပ်း ၵႅၼ်ႇတူင်ႉ တွတ်ႇ ၼဵတ်းသၢၼ် ႁၼ်ယူႇ ႁူႉယူႇ ယွမ်းႁပ်ႉ ဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ပေႃးမၼ်းၽုတ်းပေႃႇမႃးတီႈတူဝ်ႁဝ်းၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ပေႃးၽုတ်းပေႃႇမႃးတီႈၸႂ်ႁဝ်းၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ပေႃးၽုတ်းပေႃႇမႃးတီႈၸဵပ်းၼႆၵေႃႈ ၸဵပ်းၼႆၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၼႆၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်မၼ်းႁၼ် တီႈဢၼ်မၼ်းဝူၼ်ႉ တီႈဢၼ်မၼ်းဝူၼ်ႉ တီႈဢၼ်မၼ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃႇပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပွႆႇၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။